မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်လႆႈသဵင်ၵွၼ်ႇ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တၢင်ႇလႆႈယိၼ်းသဵင်ဢေႃႈၶႃႈ။ ၼႆႉယူႇ မိူဝ်ႈၼႆႉ ၸႂ်ႈဝႃႈ မိူဝ်ႈၼႆႉ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ တၢင်ႇလႆႈယိၼ်းသဵင်ၶႃႈ။ လႆႈယိၼ်းသဵင်လီယူႇၶႃႈႁႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးၶႃႈ မႃးၶႃႈ ယိၼ်းၼႃႇၶႃႈ။ လႆႈယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ၸိုဝ်ႈသြႃႇသုမိူင်းလီ ၵဵင်းမႆႇၶႃႈ။ မီးပီႈၼွင်ႉထၢမ်ၶဝ်ႈမႃး မၢႆၽူင်းၵမ်းလဵဝ်ၼေႃႈ။ ဢွၼ်တၢင်းသုတ်း ၶႃႈတေတူၺ်း ဢၼ်ၶေႃႈၵႂၢမ်း တီႈၶူးႁဝ်းသွၼ်ၵွၼ်ႇ။ ပေႃးၶႃႈဢၢၼ်ႇၶေႃႈၵႂၢမ်း ဢၼ်ၶူးႁဝ်းသွၼ်ယဝ်ႉၼႆ ႁဝ်းၸင်ႇၵွႆႈတူၺ်းမၢႆၽူင်း။ ပေႃးဝႃႈ ႁဝ်းၶႃႈလူဝ်ႇၸွႆႈၵၼ် ႁဝ်းၶႃႈလူဝ်ႇၸွႆႈၵၼ် ႁႂ်ႈဢၼ်ပႃးၵၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈဢွၼ်ၵၼ် ပႆၶိုၼ်ႈသဵၼ်ႈတၢင်း ဢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် ပုၼ်ႈတႃႇတေၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၼၼ်ႉ ဢၶိင်ႇၶၢဝ်းယၢမ်း ဢၢၼ်ႇလိၵ်ႈ မၢင်ၵေႃႉၵေႃႈမီး မၢင်ၵေႃႉၵေႃႈမီး မၢင်ၵေႃႉၵေႃႈႁူႉ မၢင်ၵေႃႉၵေႃႈဢမ်ႇႁူႉ။ မီးၶေႃႈၵႂၢမ်းၶေႃႈၼိုင်ႈ သြႃႇႁဝ်းသွၼ်မိူဝ်ႈၼႆႉ လၢတ်ႈဝႃႈ ပေႃးၵူၼ်းႁူႉ ဢမ်ႇလၢတ်ႈ လီသိူဝ်းလၢႆၵျႃႉ။ ပေႃးဝႃႈမီးတၢင်းႁူႉယူႇသေ ဢမ်ႇလၢတ်ႈၼႄၽႂ် လီသိူဝ်းလၢႆၵျႃႉၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈလႆႈႁူႉမႃး လႆႈႁဵၼ်းမႃး တၢင်းႁူႉၼႆႉမီးၼမ်ၼႃႇ။ ၵူၺ်းၵႃႈ ဢမ်ႇဢဝ်လၢတ်ႈၼႄၽႂ် ၵဵပ်းဝႆႉယူႇၼႂ်းၸႂ် သိမ်းဝႆႉယူႇၼႂ်းတူဝ် မီးဝႆႉၼႂ်းၵွၵ်းႁူဝ်ၸဝ်ႈၵဝ်ႇၼၼ်ႉ လီသိူဝ်းလၢႆၵျႃႉၼႆၶႃႈၼေႃႈ။ လီသိူဝ်းလၢႆၵျႃႉ။ ၵွပ်ႈပိူဝ်ႈဝႃႈ ၼႂ်းၵႃႈဝၼ်းတႃႇမိူဝ်းၼႃႈၼႆႉ ဢၼ်ႁဝ်းၶႃႈ တေလႆႈႁၼ် တင်ႈတႄႇၼႆႉၵႂႃႇ ၶၢဝ်းတၢင်း 10 ပီ တင်ႈတႄႇဢဝ်မိူဝ်ႈလဵဝ်ၼႆႉၵႂႃႇ ၶၢဝ်းတၢင်း 10 ပီတၢင်းၼႃႈၼႆႉ မၼ်းတေဢမ်ႇမိူၼ်ၵဝ်ႇယဝ်ႉၶႃႈ။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ 10 ပီၼႆႉ မၼ်းတေဢမ်ႇမိူၼ်ၵဝ်ႇယဝ်ႉ၊ မၼ်းတေလႅၵ်ႈလၢႆႈၵူႈမဵဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပေႃႈမႄႈပီႈၼွင်ႉ ၵူၼ်းမီးတၢင်းႁူႉၶဝ် ဢမ်ႇတိုၼ်ႇတူဝ်ပၼ်ၼႆ ႁဝ်းၶႃႈ ၵူဝ်လႆႈတူၵ်းလိုၼ်းပိူၼ်ႈ၊ ၵူဝ်လႆႈလႅၼ်ႈၸွမ်းလင်ပိူၼ်ႈထႅင်ႈ၊ ၵူဝ်လႆႈၶွႆပိူၼ်ႈ။ ယႃႇႁႂ်ႈလႆႈၶွႆပိူၼ်ႈ၊ ယႃႇႁႂ်ႈလႆႈလႅၼ်ႈၸွမ်းလင်ပိူၼ်ႈ၊ ယႃႇႁႂ်ႈလႆႈပဵၼ်လုၵ်ႈၼွင်ႉပိူၼ်ႈ။ ၶတ်းၸႂ်ဝႆႉဝၼ်းမိူဝ်ႈၼႆႉ၊ ၶတ်းၸႂ်ဝႆႉဝၼ်းမိူဝ်ႈၼႆႉ။ တၢင်းႁူႉမီးသင် ဢဝ်ဢွၵ်ႇမႃးလၢတ်ႈၵၼ်လႃႈ။ ၼႂ်းၵႃႇၼႃႈၼႆႉ ၶူဝ်းဢၼ်ၶၢႆလီလိူဝ်ပိူၼ်ႈၼႆၶႃႈဝႃႈ။ ၼႂ်းၵႃႇဝၼ်းတႃမိူဝ်းၼႃႈၼႆႉ ၶူဝ်းဢၼ်ၶၢႆလီလိူဝ်ပိူၼ်ႈၼႃႇ ၶူဝ်းဢၼ်ၶၢႆလီလိူဝ်ပိူၼ်ႈ ၼႂ်းၵႃႇၼႃႈၼႆႉ ပေႃႈမႄႈပီႈၼွင်ႉၶဝ် ဝူၼ်ႉဝႃႈ တေပဵၼ်ၶူဝ်းဢီႈသင်ၶႃႈလႃႇ တေၶၢႆလီလိူဝ်ပိူၼ်ႈ။ ၼႂ်းၵႃႇဝၼ်းတႃမိူဝ်းၼႃႈၼႆႉ ၶူဝ်းဢၼ်တေၶၢႆလီလိူဝ်ပိူၼ်ႈၼၼ်ႉ ပဵၼ်ဢွၵ်းဢေႃပိင်ႇၺႃႇၶႃႈဢေႃႈ။ တင်ႈတႄႇဝၼ်းၼႆႉ ၵႂႃႇဝၼ်းတႃမိူဝ်းၼႃႈၼႆႉ ၶူဝ်းဢၼ်တေၶၢႆလီလိူဝ်ပိူၼ်ႈလႄႈ လႆႈၵႃႈယႂ်ႇလိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈၼၼ်ႉ ပဵၼ်ဢွၵ်းဢေႃၶႃႈဢေႃႈ။ ဢွၵ်းဢေႃပိင်ႇၺႃႇ ဢွၵ်းဢေႃၺၢၼ်ႇ ပိူၼ်ႈတေၸႂ်ႉၸိူင်ႉၼႆၶႃႈ။ ၵၢၼ်ငၢၼ်း ပိူၼ်ႈတေဢမ်ႇၸၢင်ႈၼမ်ယဝ်ႉ။ တႃႇတေၸၢင်ႈၵူၼ်းငၢၼ်းၼမ်ၼမ် ပိူၼ်ႈဢမ်ႇၸၢင်ႈယဝ်ႉ။ ပိူၼ်ႈတေယွတ်ႈၵၼ်ႇတေႃးၶႃႈ၊ ပိူၼ်ႈတေယွၼ်ႇလူင်း ယွမ်းလူင်း ထွႆလူင်း တႃႇတေၸၢင်ႈၵူၼ်းၼၼ်ႉ ပိူၼ်ႈတေၸႂ်ႉၸၢၵ်ႈမႃးတႅၼ်းၵူၼ်းၶႃႈ။ ပိူၼ်ႈတေၸႂ်ႉၸၢၵ်ႈမႃးတႅၼ်းၵူၼ်းၶႃႈ။ ၸၢၵ်ႈဢၼ်မႃးတႅၼ်းၵူၼ်းႁဝ်းၼႆႉ ၶဝ်ႈၵေႃႈဢမ်ႇလႆႈလဵင်ႉ ၼမ်ႉၵေႃႈဢမ်ႇလႆႈလဵင်ႉ ငိုၼ်းလိူၼ်ၵေႃႈဢမ်ႇလႆႈၸၢႆႇ မၼ်းၵေႃႈႁဵတ်းၵၢၼ်ပၼ်ၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈတေဢဝ်ၶိူင်ႈၾႆးၾႃႉမႃးတႅၼ်းတီႈၵူၼ်းႁဝ်းၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၵႃႇဝၼ်းတႃမိူဝ်းၼႃႈ ဢၼ်တေၶၢႆလီလိူဝ်ပိူၼ်ႈတႄႉ ပဵၼ်တၢင်းႁူႉပိင်ႇၺႃႇ ပဵၼ်ဢွၵ်းဢေႃၶႃႈဢေႃႈ။ ဢွၵ်းဢေႃၺၢၼ်ႇပိင်ႇၺႃႇ။ ပေႃးဝႃႈ ဢွၵ်းဢေႃၺၢၼ်ႇပိင်ႇၺႃႇၼႆႉ ဢမ်ႇလႆႈၵႂႃႇလူင်းဢလၢင်းၵႃႈလႂ်၊ ဢမ်ႇလႆႈၵႂႃႇလူင်းဢလၢင်းတီႈၽႂ်။ ႁဝ်းလူဝ်ႇၶတ်းၸႂ်ႁႂ်ႈပိင်ႇၺႃႇႁဝ်းၼၼ်ႉ ၶိုတ်းၵၢပ်ႈၶိုတ်းပၢၼ် လၢတ်ႈဢွၵ်ႇပၼ်ပီႈၼွင်ႉဢမျႃး ပေႃႈမႄႈပီႈၼွင်ႉတင်းလၢႆ ႁႂ်ႈပေႃႈမႄႈပီႈၼွင်ႉၽူႈထွမ်ႇငိၼ်းၶဝ် လႆႈတၢင်းႁူႉ လႆႈၽွၼ်းလီ။ ပေႃးၽႂ်လၢတ်ႈလႄႈ ပဵၼ်လွင်ႈလီ ပဵၼ်ၽွၼ်းလီ မီးၽွၼ်းလီ ပေႃးၼႆ ၵူၼ်းၵေႃႉၼၼ်ႉၼၼ်ႉ ၼင်ႈယူႇတီႈလႂ်ၵေႃႈ ငိုၼ်းတေၶဝ်ႈၼႂ်းပၼ်းၶျီးမၼ်းတိၵ်းတိၵ်းၶႃႈ။ ငိုၼ်းၼႂ်းထၼႃးၶၢၼ်းမၼ်းတေတူဝ်းၶိုၼ်ႈ တူဝ်းၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ယႃႇပေဝႆႉမဝ်မၢင် လွင်ႈပိင်ႇၺႃႇလႃးလႃး။ လွင်ႈလူၺ်ႈပိင်ႇၺႃႇ ၵႃႈယႂ်ႇၼႃႇ ၽႂ်ယႃႇၶၢၼ်ႉႁဵၼ်းတႃႉၼႆႉ။ ပေႃးမေႃပိင်ႇၺႃႇ လီၼႃႇၼႃႇ ၵႂႃႇလႂ်ၵေႃႈတိုၼ်းၵျႃႉ။ လေႃးၵီႇၸမ်ႇပူႇ တီႈၵူၼ်းယူႇ ၵူၼ်းမူႇၵူမ်ႈၵွမ်းတႃႉ။ ၵႂႃႇလႂ်ၵေႃႈ ပိူၼ်ႈၵႃႇရဝ ၵွပ်ႈပိူဝ်ႈဝႃႈ ပိင်ႇၺႃႇႁဝ်းၵျႃႉ။ ပေႃးၽႂ်မီးပိင်ႇၺႃႇ ပေႃးၽႂ်မီးၺၢၼ်ႇ ယူႇတီႈလႂ်ၵေႃႈလႆႈ ယူႇမိူင်းလႂ်ၵေႃႈလႆႈ ၺၢၼ်ႇပိင်ႇၺႃႇၼၼ်ႉ တေၸွႆႈသူၸဝ်ႈ လႆႈငိုၼ်းလႆႈၶမ်းၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉႁဝ်းၶဝ် လူဝ်ႇၶတ်းၸႂ်ႁႃၺၢၼ်ႇ ႁႃပိင်ႇၺႃႇ ႁႃတၢင်းႁူႉၼမ်ၼမ်ၶႃႈဢေႃႈ။ ၶေႃႈထီႉၼိုင်ႈ ၶူဝ်းၶွင်ဢၼ်တေၶၢႆလီလိူဝ်ပိူၼ်ႈ ၼႂ်းဝၼ်းမိူဝ်းၼႃႈ တင်ႈတႄႇၼႆႉၵႂႃႇ 10 ပီတၢင်းၼႃႈ ဢၼ်လႆႈၶၢႆလီလိူဝ်ပိူၼ်ႈၼၼ်ႉ ပဵၼ်ဢွၵ်းဢေႃၼႆၶႃႈဝႃႈ။ ပိူၼ်ႈတေၸႂ်ႉၺၢၼ်ႇပိင်ႇၺႃႇဢွၵ်းဢေႃသေလႄႈ ႁဵတ်းၵၢၼ်မၢၵ်ႈမီးၶႃႈ။ မိူဝ်ႈလဵဝ်ၼႆႉ ၶႂ်ႈၵိၼ်တၢင်းၵိၼ် ဢမ်ႇလူဝ်ႇၶီႇၵႃးၵႂႃႇႁႃတီႈလၢၼ်ႉဢေႃႈၶႃႈ။ ၶႂ်ႈၵိၼ်မဵဝ်းလႂ်ၵေႃႈ ၼင်ႈႁႄ ထူဝ်းရသပ်း သင်ႇဢဝ်ၵူၺ်းၵေႃႈ လႆႈၵိၼ်ယဝ်ႉၶႃႈ။ ပိူၼ်ႈႁဵတ်းမႃးၵူႈမဵဝ်းၶႃႈ၊ ပိူၼ်ႈသူင်ႇထိုင်ႁိူၼ်းၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဢမ်ႇၸၢင်ႈၵူၼ်းငၢၼ်းတိၵ်းတိၵ်းယဝ်ႉၼႃႇ၊ ပိူၼ်ႈတေၸႂ်ႉပိင်ႇၺႃႇသေလႄႈ ၶိုပ်ႈၼႃႈၶိုၼ်ႈယႂ်ႇမႂ်ႇသုင်ၵူၺ်းၶႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် ၶတ်းၸႂ်ၵျူဝ်းၸႃး ႁႃတၢင်းႁူႉသႂ်ႇတူဝ် ႁႃပိင်ႇၺႃႇသႂ်ႇတူဝ် ႁႂ်ႈၶိုင်ပွင်လွင်ႈတၢင်းၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းသေၵမ်းၶႃႈ။ ၶေႃႈထီႉသွင် ဢၼ်ၶၢႆလႆႈၵႃႈယႂ်ႇၼႃႇလႄႈ ဢမ်ႇလႆႈၵႂႃႇသိုဝ်ႉၵႃႈလႂ် မီးယူႇၼႂ်းတူဝ်ၽႂ်တူဝ်မၼ်း မီးယူႇၼႂ်းၶွင်ၵွၵ်းႁူဝ်ၸဝ်ႈၵဝ်ႇၼၼ်ႉ ပိူၼ်ႈႁွင်ႉဝႃႈ ဢွၵ်းဢေႃၺၢၼ်ႇပိင်ႇၺႃႇ ၼႆၶႃႈဢေႃႈ။ ဢၼ်ၼႆႉ ၼႂ်းၵွၵ်းႁူဝ်ၸဝ်ႈၵဝ်ႇၵေႃႈ မီးယူႇၵူႈၵေႃႉ ႁင်းၽႂ်ႁင်းမၼ်း ပဵၼ်ဢၼ်ၵႃႈၶၼ်ယႂ်ႇၼႃႇ ၵျႃႉလိူဝ်ၶွမ်ႇပိဝ်ႇတႃႇၶႃႈဢေႃႈ။ ၵျႃႉလိူဝ်ၶွမ်ႇပိဝ်ႇတႃႇၶႃႈဢေႃႈ။ ၵွၵ်းႁူဝ်ၵူၼ်းႁဝ်းၼႆႉ ဢဝ်သင်မႃးသႂ်ႇၵေႃႈလႆႈၶႃႈဢေႃႈ။ ႁဝ်းလူဝ်ႇႁႃပိင်ႇၺႃႇမႃးသႂ်ႇ ႁႂ်ႈလႆႈပဵၼ်ပိင်ႇၺႃႇဢွၵ်းဢေႃ ၺၢၼ်ႇပိင်ႇၺႃႇဢွၵ်းဢေႃ ပၢင်ႇၸိုၼ်ႈလႅင်းသႂ် ႁႂ်ႈၶိုတ်းၵၢပ်ႈၵမ်ႇၽႃႇၶႃႈဢေႃႈ။ ၶေႃႈထီႉသၢမ် ၵွပ်ႈပိူဝ်ႈဝႃႈ ဢွၵ်းဢေႃၺၢၼ်ႇပိင်ႇၺႃႇၼႆႉ ၵႄႈပၼ်ႁႃလႆႈၵူႈမဵဝ်းမဵဝ်းၶႃႈ။ ၵူၼ်းဢၼ်မေႃၸႂ်ႉဢွၵ်းဢေႃၺၢၼ်ႇပိင်ႇၺႃႇၼႆႉ ၵႄႈပၼ်ႁႃလႆႈၵူႈမဵဝ်းမဵဝ်းၶႃႈဢေႃႈ။ ၶေႃႈထီႉသီႇ ၽႂ်ၵေႃႈမၢၵ်ႈမီးလႆႈၵူႈၵေႃႉ ၽႂ်ၵေႃႈပဵၼ်ၵူၼ်းၶၢႆပိင်ႇၺႃႇလႆႈၵူႈၵေႃႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵူႈၵေႃႉ မီးဢွၵ်းဢေႃၵူႈၵေႃႉ ၵူၼ်းၵူႈၵေႃႉ မီးၺၢၼ်ႇပိင်ႇၺႃႇၵူႈၵေႃႉၶႃႈ။ သင်ဝႃႈလူဝ်ႇသႂ်ႇထႅင်ႈၼႆၵေႃႈ ႁႂ်ႈႁႃသႂ်ႇၼမ်ၼမ်ၶႃႈ။ ၶွမ်ႇပိဝ်ႇတႃႇ ဢၼ်ပိူၼ်ႈဝႃႈၼၼ်ႉၵေႃႈ ယင်းပႆႇၵျႃႉတၢၼ်ႇဢွၵ်းဢေႃၸဝ်ႈၵဝ်ႇၵွၼ်ႇဢေႃႈ။ ဢွၵ်းဢေႃၸဝ်ႈၵဝ်ႇၼၼ်ႉ ဢဝ်သင်သႂ်ႇၶဝ်ႈၵႂႃႇၵေႃႈလႆႈ လႆႈၼမ်လိူဝ်ၶွမ်ႇပိဝ်ႇတႃႇၵွၼ်ႇၶႃႈဢေႃႈ။ ၶေႃႈထီႉႁႃႈ ပေႃးၶႂ်ႈႁႂ်ႈဢွၵ်းဢေႃၸိုၼ်ႈသႂ် ပေႃးၼႆၸိုင် ပေႃးၵၢင်ၼႂ်ၸဝ်ႉၸဝ်ႉ ႁႂ်ႈတိုၼ်ႇၸဝ်ႉၸဝ်ႉ။ ပေႃးတိုၼ်ႇၸဝ်ႉၸဝ်ႉ 5 မူင်း ထိုင် 6 မူင်း ႁႂ်ႈတဵၼ်ႈတဵၼ်ႈ ၵျွၵ်းၵျွၵ်း ဝႅၼ်ဝႅၼ် ဢွၵ်ႇဢဵၼ်ဢွၵ်ႇႁႅင်း ၸိူင်ႉၼႆၶႃႈ။ ပေႃးႁဵတ်းၸိူင်ႉၼႆၸိုင် ပဵၼ်ၵူၼ်းဢၼ်ဢွၵ်းဢေႃလီ ၺၢၼ်ႇလီ ပၢႆးဝူၼ်ႉၸိုၼ်ႈသႂ်လီတႄႉတႄႉၶႃႈ။ ပေႃးဝႃႈတူဝ်ၶိင်းႁဝ်း တိုၼ်ႇမႃးယဝ်ႉ ၵျွၵ်းၵျွၵ်းဝႅၼ်ဝႅၼ် တဵၼ်ႈတဵၼ်ႈၵျွၵ်းၵျွၵ်း ဢမ်ႇလႆႈၼမ်ၵေႃႈ ၶၢဝ်းယၢမ်း 15 မိၼိတ်ႉ ပေႃးၼႆၸိုင် တေပၼ်ၽွၼ်းလီႁႂ်ႈဢွၵ်းဢေႃႁဝ်းၸိုၼ်ႈသႂ် ႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းပၢင်ႇလႅင်းသႂ် ဝူၼ်ႉလွင်ႈလႂ်ၵေႃႈ ၸႂ်ပွင်ႇၸႂ်လႅင်း ၵျၢၵ်ႈလိၵ်ႈ ဢၢၼ်ႇလိၵ်ႈ သွၼ်လိၵ်ႈ တူၺ်းလိၵ်ႈၵေႃႈတွင်း ထွမ်ႇၶေႃႈသင်ႇသွၼ်ၵေႃႈတွင်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၶိင်းၵူၼ်းႁဝ်းၼႆႉ လူဝ်ႇလႆႈဢုၼ်ႇၶိူင်ႈ မိူၼ်ၼင်ႇၵႃးၼၼ်ႉၶႃႈ။ ၵႃးၼႆႉၵေႃႈ ပေႃးပိူၼ်ႈတေၵႂႃႇ ပိူၼ်ႈၵေႃႈဢုၼ်ႇၶိူင်ႈမၼ်းၼႃႇ။ ပေႃးဢုၼ်ႇၶိူင်ႈယဝ်ႉ ပိူၼ်ႈၸင်ႇၵွႆႈၵႂႃႇၶႃႈ။ တူဝ်ၶိင်းၵူၼ်းႁဝ်းၶႃႈၵေႃႈ လူဝ်ႇတိုၼ်ႇမႃးၸဝ်ႉၸဝ်ႉ၊ ပေႃးတိုၼ်ႇၸဝ်ႉၵေႃႈ ၵႃႈၵႃႈ ၵျွၵ်းၵျွၵ်း ဝႅၼ်ဝႅၼ်။ ပေႃးမီးၶၢဝ်းယၢမ်းၵေႃႈ 1 ၸူဝ်ႈမူင်း၊ ပေႃးဢမ်ႇမီးၶၢဝ်းယၢမ်းၵေႃႈ 15 မိၼိတ်ႉၶႃႈ။ ပေႃးႁဵတ်းၸိူင်ႉၼႆၸိုင် ဢွၵ်းဢေႃပိင်ႇၺႃႇ တွင်းလႆႈလီၼႃႇၶႃႈ။ ဢၢၼ်ႇလိၵ်ႈၵေႃႈတွင်း ထွမ်ႇပိူၼ်ႈလၢတ်ႈၵေႃႈတွင်း ၵဵပ်းလႆႈပိင်ႇၺႃႇ ၺၢၼ်ႇ ပွင်ႇၸႅင်ႈလႅင်းၸႂ် ဢွၵ်းဢေႃၸိုၼ်ႈသႂ်လီ ၵူႈဝၼ်းၵူႈဝၼ်းၼၼ်ႉၶႃႈဢေႃႈ ၼႆၶႃႈၼေႃႈ။ ၼႆႉပဵၼ်လၢႆးႁႂ်ႈပူၵ်းပွင်တူဝ်ၵဝ်ႇ မီးပိင်ႇၺႃႇ မီးၺၢၼ်ႇ ၼႃႇ မီးၺၢၼ်ႇ မီးပိင်ႇၺႃႇ။ ႁဝ်းၶႃႈလူဝ်ႇဝႆႉၸႂ်ၵျေႃႇ ဝႆႉၸႂ်ၵျေႃႇ ဝႆႉတူဝ်ၵျေႃႇ ဝႆႉၸႂ်သိူဝ်းသိူဝ်း။ ပေႃးႁဝ်းၶႃႈမေႃဝႆႉတူဝ်ၵျေႃႇ ၸႂ်ၵျေႃႇ တူဝ်သိူဝ်း ၸႂ်သိူဝ်း ပေႃးၼႆၸိုင် ပိင်ႇၺႃႇဢၼ်ႁဝ်းၶႃႈၶႂ်ႈႁူႉၼၼ်ႉ ႁဝ်းႁဵၼ်းၸိူင်ႉႁိုဝ်ၵေႃႈ ႁဝ်းၵေႃႈတွင်းလႆႈ ၼႃႇ ႁဝ်းၵေႃႈမေႃလႆႈ။ ပေႃးႁဝ်းမီးတၢင်းသုၵ်ႉၸႂ် ပေႃးႁဝ်းမီးလွင်ႈၸႂ်လမ် တေႃးသ မေႃးႁ မႃႇၼ တိတ်ႉထိ ဝိၵိၸိတ်ႉသႃႇ ဢဝိၵ်ႉၸႃႇ သုမ်ႇၵုမ်ႈငမ်းတၼ် ပေႃးၸိူင်ႉၼၼ်တႄႉ သွၼ်သင်ၵေႃႈ မၼ်းတွင်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်း ၸႂ်လမ် ယူႇဝႆႉၼႂ်းၸႂ်ႁဝ်းၼႃႇ။ ပေႃးႁဝ်းၸႂ်လမ်ၼႆ လိူတ်ႈႁဝ်းၼႆႉမၼ်းၵမ်ႇ လိူတ်ႈႁဝ်းၼႆႉမၼ်းၵမ်ႇ။ ပေႃးၵမ်ႇယဝ်ႉၼႆ ထၢတ်ႈမႆႈၼႃႇ။ ပေႃးထၢတ်ႈမႆႈ မိူၼ်ႁိုဝ်ၼႃႇ မိူၼ်ၸိူင်ႉႁဝ်းတင်ႈၼမ်ႉ ဢၼ်ၼႂ်းငွႆးၼၼ်ႉၼႃႇ မၼ်းလိူတ်ႇ ပွၵ်ႈပွၵ်ႈ ပွၵ်ႈပွၵ်ႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆ လိူတ်ႈႁဝ်းၼႆႉမၼ်းလိူတ်ႇ မၼ်းပုၼ်း။ သင်ႁဝ်းၵႂႃႇသွၼ်ပိင်ႇၺႃႇ ႁဝ်းၵေႃႈတေဢမ်ႇတွင်းလႆႈၼႃႇ။ ႁဝ်းဢမ်ႇတွင်းလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇမေႃဝႆႉၸႂ် ႁႂ်ႈမီးတၢင်းၵျေႃႇၸႂ် ၵျေႃႇတူဝ်ၵျေႃႇၸႂ်တႃႇသေႇ။ သင်ႁဝ်းမေႃဝႆႉတူဝ်ၵျေႃႇၸႂ်ၵျေႃႇၸိုင် ယေႃးၵႃႇၵေႃႈတေဢမ်ႇပဵၼ်၊ ၵူၼ်းယူႇႁိမ်းႁွမ်းႁဝ်းၵေႃႈတေဢမ်ႇသုၵ်ႉသၵ်ႉၸႂ်ၼႃႇ၊ ၶဝ်တေဢမ်ႇသုၵ်ႉသၵ်ႉၸႂ်။ ပေႃးႁဝ်းဢမ်ႇမေႃဝႆႉၸႂ်ၵျေႃႇ ပိူၼ်ႈႁၼ်ၼႃႈႁဝ်းၵေႃႈ ၶီၶီငဝ်ငဝ်၊ ပိူၼ်ႈတူၺ်းႁဝ်းၵေႃႈ ဢမ်ႇၸိုၼ်ႈဢမ်ႇသိူဝ်း ပေႃးၼႆၸိုင် ၵူၼ်းယူႇၸမ်ႁဝ်းၵေႃႈ ၶဝ်ၵေႃႈတုၵ်ႉၸႂ်ၸွမ်းႁဝ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပိူၼ်ႈယူႇၸမ်ႁဝ်းၼၼ်ႉ ပိူၼ်ႈတူၺ်းဢွၵ်ႇဢိူဝ်ႈ ပိူၼ်ႈတူၺ်းဢွၵ်ႇဢိူဝ်ႈ ဝႃႈၸဝ်ႈၵဝ်ႇၼႆႉ မီးတၢင်းတုၵ်ႉယူႇၼႂ်းၸႂ် မီးတၢင်းတုၵ်ႉၶယူႇၼႂ်းၸႂ်ဢိူဝ်ႈ ၼႆ ပိူၼ်ႈတူၺ်းဢွၵ်ႇဢိူဝ်ႈၼႃႇ။ ႁဝ်းလူဝ်ႇၸိုၼ်ႈသႂ် တင်ႈတႄႇတၢင်းၼႂ်းမၼ်း။ ပေႃးပိူၼ်ႈတူၺ်းတၢင်းၼွၵ်ႈၵေႃႈ ႁႂ်ႈဢွၵ်ႇၽၢင်ႁၢင်ႈ ၵျေႃႇၸႂ်သိူဝ်းၸႂ် ဢမ်ႇမီးလွင်ႈတုၵ်ႉၶသင်။ ပေႃးႁဝ်းမေႃပေႃးရိႁၢၼ်ၸႂ်ႁဝ်း ပေႃးၼႆၸိုင် တူၺ်းတၢင်းၼွၵ်ႈၵေႃႈ ႁူႉၵမ်းလဵဝ်ၶႃႈၼႃႇ။ ပေႃးႁဝ်းဢမ်ႇမေႃပေႃးရိႁၢၼ်ၸႂ် ပေႃးႁဝ်းပၼ်ၸႂ်တုၵ်ႉ ပေႃးၼႆၸိုင် ယေႃးၵႃႇလိူတ်ႈၶိုၼ်ႈ ဢၼ်ဝႃႈၼၼ်ႉၵေႃႈ ပဵၼ်မႃးၶႃႈဢေႃႈ။ ယေႃးၵႃႇလိူတ်ႈၶိုၼ်ႈၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ တူၺ်းတူဝ်ၼၼ်ႉၼႃႇၼေႃႈ၊ တူၺ်းတူဝ်ၼၼ်ႉၼႃႇ ပဵၼ်တူၺ်းတူဝ် ၵွင်ႉၵေႃႈၼၵ်း ႁူဝ်တႃၼၵ်း လိူတ်ႈၶိုၼ်ႈတၢင်းၼိူဝ်ၼမ်ၼၼ်ႉၼႃႇ ပေႃးႁဝ်းဝူၼ်ႉၼမ်။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေဝူၼ်ႉၼမ် ယႃႇပေဝူၼ်ႉၼမ်။ ႁဝ်းတေဝူၼ်ႉၼမ်ႁဵတ်းသင်ၶႃႈလႃႇ။ ဢသၢၵ်ႈႁဝ်းၸွင်ႇတေယူႇပဵၼ်ႁဵင်ၵေႃႈဢမ်ႇၸႂ်ႈ၊ ႁဝ်းဢမ်ႇလူဝ်ႇဝူၼ်ႉၼမ်လူး။ ႁဝ်းၶႃႈယူႇမႃးမိူဝ်ႈဝႃး မႃးထိုင်မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းၵုသူဝ်ႇလီယဝ်ႉ။ ႁဝ်းႁူႉဝႃႈ မိူဝ်ႈဝႃး မႃးထိုင်တေႃႈလဵဝ်ၼႆႉ ႁဝ်းမီးလူမ်းထူၺ်ႈၸႂ်ယူႇ၊ ႁဝ်းဢမ်ႇတၢႆ၊ ႁဝ်းပဵၼ်ၵူၼ်းၵုသူဝ်ႇလီဢိူဝ်ႈ။ ၵူၼ်းၵမ်ႈၽွင်ႈ တၢႆၵႂႃႇမိူဝ်ႈဝႃး မိူဝ်ႈၼႆႉၶဝ်ဢမ်ႇလႆႈႁၼ် လုမ်ႈၾႃႉမႂ်ႇယဝ်ႉ။ ၼၼ်ႉၼႃႇ ပဵၼ်ၵူၼ်းသဵင်ႈၵုသူဝ်ႇၵႂႃႇ။ ပေႃးႁဝ်းၼႆႉ တိုၵ်ႉမီးလူမ်းထူၺ်ႈၸႂ်ၼႆႉ ပွင်ႇဝႃႈႁဝ်းၵုသူဝ်ႇလီယူႇယဝ်ႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇမေႃပေႃးရိႁၢၼ် ႁႂ်ႈတူဝ်ႁဝ်းၸႂ်ႁဝ်း မီးတၢင်းၵျေႃႇၸႂ်သိူဝ်းၸႂ်။ လၢႆးမေႃဝႆႉၸႂ် မေႃဝၢင်းၸႂ် ႁႂ်ႈတူဝ်ႁဝ်းမီးတၢင်းၵျေႃႇၸႂ်သိူဝ်းၸႂ်ၼႆႉ ယေႃးၵႃႇလိူတ်ႈၶိုၼ်ႈ ဢၼ်ဝႃႈၼၼ်ႉၵေႃႈ တေဢမ်ႇပဵၼ်။ ထႅင်ႈမဵဝ်းၼိုင်ႈ ၵူၼ်းပဵၼ်လိူတ်ႈၶိုၼ်ႈၼမ်ၼႃႇ ယွၼ်ႉပိူဝ်ႈဝႃႈ ဢၼ်ၼႆႉတႄႉ ပဵၼ်လွင်ႈတႄႉမၼ်းၵႃႈ။ ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇ ၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းၸၼ်ႉၼိူဝ် တီႈၼွၼ်းၽိတ်းၼႃႇ။ ပေႃးတီႈၼွၼ်းၽိတ်းၼႆၵေႃႈ ပေႃႈမႄႈသွၼ်လုၵ်ႈလၢင်း လုၵ်ႈလၢင်းၵေႃႈ ဢမ်ႇထွမ်ႇၵႂၢမ်း။ လုၵ်ႈဢွၼ်ႇဝႃႈယၢပ်ႇ သွၼ်ယၢပ်ႇ လုၵ်ႈဢွၼ်ႇတိုဝ်ႉ လုၵ်ႈဢွၼ်ႇ ဢမ်ႇယဵၼ်ႇငႄႈ ၵူႈလွင်ႈလွင်ႈ။ ပေႃႈမႄႈၵေႃႈ ဢၼ်ၼႆႉ ပေႃႈမႄႈၵေႃႈဝူၼ်ႉၼမ်။ ပေႃးပေႃႈမႄႈဝူၼ်ႉၼမ် မီးလွင်ႈတုၵ်ႉၶၸႂ်၊ ပေႃးတုၵ်ႉၶၸႂ်ၵေႃႈ ပဵၼ်လိူတ်ႈၶိုၼ်ႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းမၼ်း၊ မၼ်းမီးဢၵျူဝ်းဢၵျွင်း လွင်ႈတၢင်းမၼ်းမႃး။ လိူတ်ႈၶိုၼ်ႈၼႆႉ ဢမ်ႇၸႂ်ႈဝႃႈ ယူႇယူႇလႆႈပဵၼ်ၸႂ်ၼႃႇ။ ၵွပ်ႈပိူဝ်ႈၵူၼ်းႁဝ်းဝႆႉၸႂ်တုၵ်ႉၶ၊ ၵွပ်ႈပိူဝ်ႈၵူၼ်းႁဝ်းၺႃးတၢင်းတုၵ်ႉၶ၊ ၵွပ်ႈပိူဝ်ႈႁဝ်းဢမ်ႇမေႃပွႆႇဝၢင်း လႄႈ ပဵၼ်ယေႃးၵႃႇလိူတ်ႈၶိုၼ်ႈ။ လိူတ်ႈၶိုၼ်ႈဢၼ်ဝႃႈၼၼ်ႉ ၵွပ်ႈပိူဝ်ႈၸႂ်ႁဝ်းၼႆႉ ဢၼ်ႁဝ်းယူႇဝၼ်းၼိုင်ႈဝၼ်းၼိုင်ႈၼႆႉ ႁဝ်းၵႆႉၸႂ်လမ်ၼႃႇ၊ ႁဝ်းၵႆႉၸႂ်လမ်။ ပေႃးဝႃႈ 1 ဝၼ်းၼႆႉ ၸႂ်လမ်ၼိုင်ႈပွၵ်ႈၼႆၵေႃႈ ပေႃး 30 ဝၼ်းၼႆႉ လိူၼ်ၼိုင်ႈၼႆႉ ႁဝ်းၸႂ်လမ် 30 ပွၵ်ႈဢႃႉ မၼ်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၸႂ်လမ်မႃးၼႆၼႆႉ ႁႂ်ႈၼႅတ်ႈဢွၵ်ႇၵႂႃႇတီႈၸႂ်လမ်ဝႆးဝႆး။ ပေႃးၽႂ်ၺႃးလွင်ႈၸႂ်လမ် ပေႃးၼႆၸိုင် လၢႆးႁဝ်း ဢၼ်ႁဝ်းၶႃႈၵႂႃႇသွၼ်တီႈႁူင်းႁဵၼ်းၼႆႉ ပိူၼ်ႈၸိူၼ်ႈၸႂ်ႉဢွၵ်ႇၵႂႃႇတီႈၼွၵ်ႈၵမ်းလဵဝ်။ ပိူၼ်ႈဝႃႈ ငိူင်ႉဝႄႈငၢဝ်းလၢႆး ဢၼ်ႁုၵ်ႉႁၢႆႉ ပ ပၢႆႈၵႂႃႇတီႈငဝ်းလၢႆးၵတ်းယဵၼ်ၼႆဝႃႈ။ တီႈၼႆႈၼႆႉ မႆႈၼႃႇႁေၼႆ ပေႃးႁူႉဝႃႈ ၵပ်းၸႂ်ၼႃႇ ၵပ်းဢူၵ်းၵပ်းၸႂ်ၼႃႇ ပေႃးၼႆ ႁႂ်ႈလုၵ်ႉပၢႆႈၵႂႃႇၵႃႈၼၼ်ႉၵမ်းလဵဝ် ႁႂ်ႈၵႂႃႇတီႈတၢင်ႇတီႈ။ ပေႃးၵႂႃႇတၢင်ႇတီႈၼႆႉ လူမ်းဢၼ် လူမ်းတၢင်ႇတီႈၼၼ်ႉၵေႃႈ မၼ်းတေၶဝ်ႈၵႂႃႇၼႂ်းၵူင်းႁူလင်ႁဝ်းႁေ လႅၵ်ႈဢွၵ်ႉသီႇၵျႅၼ်ႇ ပဵၼ်ၵႃႇပွၼ်ႇတၢႆႇဢွၵ်ႉသၢႆႉဢွၵ်ႇမႃးႁေ လူမ်းၼႂ်းလိူတ်ႈႁဝ်းၵေႃႈ တေလီၶိုၼ်ႈ လီၶိုၼ်ႈ ၵမ်းဢိတ်းၵမ်းဢိတ်းၼႃႇ။ ပေႃးႁဝ်းၸႂ်လမ်ႁေၵေႃႈ ယူႇတီႈၵဝ်ႇၼႆႉ မၼ်းၼၢၼ်းပေႇၼႃႇ ၼႃႇ မၼ်းၼၢၼ်းပေႇၼႃႇ မၼ်းတေတုၵ်ႉၶႁိုင်။ ပေႃးႁဝ်းမီးလွင်ႈၸႂ်လမ်ၼႆ ၼႅတ်ႈၶုၵ်းၸႂ်လႆႈ လွင်ႈဢၼ်ၵျေႃႇၵျေႃႇဢွၵ်ႇမႃးၵမ်းလဵဝ်။ ပေႃးႁဝ်းၸႂ်လမ်ႁႅင်းႁႅင်း ႁႂ်ႈႁဝ်းယုမ်ႉယုမ်ႉၶူဝ်ၶူဝ်ၵမ်းလဵဝ်ၼႃႇ။ ၵွပ်ႈပိူဝ်ႈဝႃႈ ၼႂ်းငဝ်းလၢႆးဢၼ်လွင်ႈၸႂ်လမ်ၼၼ်ႉ တၢင်းယိူင်းဢၢၼ်းႁဝ်းမီးလွင်ႈဢၼ်တေၶၢမ်ႈပူၼ်ႉလႆႈၼႆ ႁဝ်းၵေႃႈဝူၼ်ႉဝႃႈ ၵႃႈၼႆႉၵူၺ်း ၵမ်းမႃးၵေႃႈလီဝႃႈ ႁႂ်ႈဝူၼ်ႉၸိူင်ႉၼႆႁေလႄႈ ဢဝ်ထၢတ်ႈၸႂ်ႁဝ်းၼႆႉ ၶၢမ်ႈပႅတ်ႈလွင်ႈဢၼ်တိုၵ်ႉၵိူတ်ႇၶိုၼ်ႈယူႇၼၼ်ႉ ဢၼ်တိုၵ်ႉပေႃႇပဵၼ်ယူႇၼၼ်ႉ။ ယႃႇပေဢဝ်လွင်ႈၸႂ်လမ်မႃးဝႆႉႁိုင်။ ပေႃးႁဝ်းၸႂ်လမ်ႁိုင်ၼႆႉၼႃႇ ၶၢဝ်းတၢင်းၸႂ်လမ်ၼႆႉ ပေႃးမီး 15 မိၼိတ်ႉ ပေႃးၼႆ မၼ်းတေႁႂ်ႈပဵၼ်ယေႃးၵႃႇၵႂႃႇၵမ်းလဵဝ်။ ပေႃး 1 ဝၼ်းၼႆႉ ၸႂ်လမ်ၼိုင်ႈပွၵ်ႈ ပွၵ်ႈလႂ် 15 မိၼိတ်ႉ ပေႃးၼႆ ၼမ်ၼႃႇယဝ်ႉၼႃႇ။ ယႃႇပေဝႆႉႁိုင်။ ပေႃးၸႂ်လမ်မႃးၵေႃႈ ၼႅတ်ႈလွၵ်းလၢႆး ၶၢႆႉလွင်ႈၸႂ်လမ်ၼၼ်ႉ ႁႂ်ႈပဵၼ်လွင်ႈၸႂ်လီမႃးၵမ်းလဵဝ်။ လွင်ႈၸႂ်လမ်ၼၼ်ႉ တေႁဵတ်းႁႂ်ႈပဵၼ်လိူတ်ႈၶိုၼ်ႈၼေႃႈ။ ၼၼ်ႉၼႃႇ ႁႂ်ႈမေႃဝႆႉၸႂ်ၵျေႃႇ ႁႂ်ႈမေႃပွႆႇဝၢင်း လွင်ႈတုၵ်ႉၶၸႂ်ၼႆႉ ယႃႇပေဢဝ်ဝႆႉၼႂ်းတူဝ် ယႃႇပေဢဝ်ဝႆႉၼႂ်းၸႂ် ႁႂ်ႈၶုၵ်းၸႂ်လႆႈ လွင်ႈလီၶဝ်ႈမႃးတႅၼ်းၵမ်းလဵဝ်။ ပေႃးဝႃႈ ၵူၼ်းၵေႃႉလႂ် ႁဝ်းၵႂႃႇလၢတ်ႈတေႃႇလႄႈ ပေႃးမၼ်းလၢတ်ႈဝႃႈ ၶႃႈၼႆႉမီးတၢင်းတုၵ်ႉၶၼႃႇ ၶႃႈၼႆႉၸိူင်ႉၼၼ်ၵေႃႈပဵၼ်ၼႆ ၸိူင်ႉၼႆၵေႃႈပဵၼ်ၼၼ် မၼ်းဢဝ်တၢင်းတုၵ်ႉၶမၼ်းဢုပ်ႇၼႄႁဝ်းပႃးၼႆ ႁဝ်းယႃႇပေၵႂႃႇၸူးမၼ်းထႅင်ႈႁႂ်ႈပွၵ်ႈ။ ၵူၼ်းၸိူဝ်းၼႆႉ မၼ်းတေၸၼ်ႁဝ်းလူင်းၵႂႃႇၼႂ်းတၢင်းတုၵ်ႉၶ မၼ်းတေပႃးႁဝ်းပဵၼ်လိူတ်ႈၶိုၼ်ႈ ပႃးႁဝ်းပဵၼ်တူၺ်းတူဝ်။ ၵွပ်ႈပိူဝ်ႈ ပေႃးမၼ်းလၢတ်ႈပျႃႉသၼႃႇမၼ်းၼႄႁဝ်း လၢတ်ႈပၼ်ႁႃမၼ်းၼႄႁဝ်း ႁဝ်းသမ်ႉလႆႈဝူၼ်ႉၸွမ်းမၼ်း ႁဝ်းသမ်ႉလႆႈၸဵၼ်းၸႃးၸွမ်းမၼ်း။ ပိူၼ်ႈၼႆႉ ပိူၼ်ႈဝႃႈ ၵူၼ်းၸိူင်ႉၼႆၼႆႉ ၵူၼ်းဝူၼ်ႉထွႆၼႆဝႃႈ မီးၵူၼ်းပၢႆးဝူၼ်ႉထွႆၼႆဝႃႈ ၵူၼ်းၸိူင်ႉၼႆၼႆႉ။ ပေႃးမၼ်းမီးပျႃႉသၼႃႇပၼ်ႁႃၼႆ ၵႂႃႇလၢတ်ႈၼႄပိူၼ်ႈ ပိူၼ်ႈပေႃးဢမ်ႇၸၢင်ႈလုၵ်ႉဢႃႈ ဢုပ်ႇဢုပ်ႇတိၵ်းတိၵ်းဢႃႈ လွင်ႈမၼ်းၼၼ်ႉ ၸိူင်ႉၼႆၼႆႉ ပဵၼ်ၵူၼ်းပၢႆးဝူၼ်ႉထွႆ။ ႁႂ်ႈပၢႆႈမၼ်းၵမ်းလဵဝ် ဝႄႈၵႆၵႆ ၵူၼ်းၸိူင်ႉၼႆၼႆႉ ႁႂ်ႈၵႂႃႇၸူး ပၢႆးဝူၼ်ႉႁူမ်ႈတုမ်ၼႃႇ ပၢႆးဝူၼ်ႉႁူမ်ႈပွင်းၼႃႇ ပၢႆးဝူၼ်ႉဢၼ်ႁူမ်ႈဢၼ်ပွင်းၵၼ်ၼႆႉ မၼ်းပဵၼ်ပၢႆးဝူၼ်ႉဢၼ်လီမႃးပွင်းၵၼ် မၼ်းတေၸၼ်ဢဝ်ငဝ်းလၢႆး လွင်ႈလႂ်ၵေႃႈယဝ်ႉ ဢဝ်တၢင်းၵျေႃႇၸႂ်သိူဝ်းၸႂ် လွင်ႈလႆႈတၢင်းၵျေႃႇၸႂ်သိူဝ်းၸႂ်ႁႃႉ လွင်ႈလႆႈယုမ်ႉလႆႈၶူဝ်ႁႃႉ ၸိူင်ႉၼႆ မၼ်းမေႃဢုပ်ႇၸွမ်း မိူဝ်ႈလႂ်မိူဝ်ႈၼၼ်ႉ တီႈလႂ်တီႈၼၼ်ႉ ၵေႃႉလႂ်ၵေႃႉၼၼ်ႉ ၶၢဝ်းယၢမ်းလႂ်ၶၢဝ်းယၢမ်းၼၼ်ႉ မၼ်းမေႃဢုပ်ႇၼႃႇ။ ၵူၼ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းမေႃဢုပ်ႇ မေႃလၢတ်ႈ ၵူၼ်းထၢတ်ႈၸႂ်လီ မီးပိင်ႇၺႃႇ မီးပၢႆးဝူၼ်ႉ ဢၼ်ႁူမ်ႈပွင်းၼႆဝႃႈ ဢၼ်ႁူမ်ႈပွင်း။ ပေႃးႁဝ်းၵႂႃႇသွၼ်တီႈႁူင်းႁဵၼ်းၼႆႉ မၼ်းမီးဢၼုၵ်ႈႁေ ဢပွင်းႁေၸႃႉ။ ပေႃးၵူၼ်းလၢတ်ႈပၼ်ႁႃၼႄပိူၼ်ႈ ၶႆႈလွင်ႈတုၵ်ႉၶၼႄပိူၼ်ႈၼႆႉ ပိူၼ်ႈႁွင်ႉဝႃႈ ၵူၼ်းဝူၼ်ႉဢၼုၵ်ႈ ပၵႃႈမၢၼ်ႈဝႃႈ ဢၼုၵ်ႈ ဢၼုၵ်ႈၼႃႇ။ ပေႃးၵူၼ်းဢၼ်လၢတ်ႈႁႂ်ႈႁဝ်းၵျေႃႇၸႂ်သိူဝ်းၸႂ် ဢမ်ႇလႆႈဝူၼ်ႉသင် ဢမ်ႇ ပေႃးဝဝ်ထူင်ႁူင်ၼၼ်ႉသမ်ႉ ပိူၼ်ႈႁွင်ႉဝႃႈ ၵူၼ်းဝူၼ်ႉဢပွင်းၼႃႇ ၵူၼ်းဝူၼ်ႉဢပွင်း။ ပေႃးတႆးႁဝ်းဝႃႈ မၢႆလေႃးၼႃႇ မၢႆလေႃး။ ပေႃးဝႃႈ ဢၼုၵ်ႈၼႆႉ တႆးႁဝ်းဝႃႈ မၢႆထွၼ်ၼႃႇ။ ပေႃးၵူၼ်းဝူၼ်ႉလွင်ႈတုၵ်ႉၶသႂ်ႇတူဝ်ၼႆႉ ပိူၼ်ႈႁွင်ႉဝႃႈ ဝူၼ်ႉထွၼ် ဝူၼ်ႉထွၼ် ၵူၼ်းၸိူဝ်းၼႆႉ ဝူၼ်ႉထွၼ် ထွၼ်ၵႂႃႇတၢင်းလင်တႄႉ ၸၼ်ပိူၼ်ႈတုၵ်ႉၶၸွမ်းမၼ်း ၸၼ်ပိူၼ်ႈသဵင်ႈၶၢဝ်းယၢမ်း ဢမ်ႇၸၢင်ႈၵႂႃႇလႂ် ႁႂ်ႈပိူၼ်ႈၼင်ႈထွမ်ႇမၼ်းတေႃႇပေႃးယဝ်ႉ မၼ်းမႃးလၢတ်ႈၼႄႁဝ်း ႁဝ်းတင်းမၼ်းၼႆႉ ဢမ်ႇသႅင်ႇႁၢင်ႈၵၼ်သေဢိတ်းဢႃႈ။ မၼ်းၵိူတ်ႇလူၺ်ႈတူဝ်မၼ်းၵူၺ်း မၼ်းပျႃႉသၼႃႇမၼ်းၵူၺ်း ၵူၺ်းၵႃႈ မၼ်းသမ်ႉဢမ်ႇမီးတီႈထွၵ်ႇၼႃႇ မၼ်းတေၵႂႃႇထွၵ်ႇဢၼ်လႂ်ၵေႃႈ ဢမ်ႇၸၢင်ႈထွၵ်ႇ မၼ်းၵေႃႈဢဝ်ပၼ်ႁႃမႃးထွၵ်ႇ ၵွင်ဝႆႉတၢင်းၼႃႈႁဝ်း။ ပေႃးႁဝ်းဢမ်ႇမေႃပွႆႇဝၢင်း ပေႃးႁဝ်းၵဵပ်းမႃးၼႆ တေပဵၼ်ယုၵ်ႉယၵ်ႉသႂ်ႇၼႂ်းၵွၵ်းႁူဝ်ႁဝ်း ႁဝ်းၵေႃႈတေလႆႈတၢင်းတုၵ်ႉၶၸႂ်။ ပေႃးႁဝ်းပွႆႇဝၢင်းဝႆႉၵႃႈၼၼ်ႉ ပေႃးႁဝ်းဢမ်ႇလၢတ်ႈၸွမ်းမၼ်း ဢမ်ႇဢိုဝ်ႈၸွမ်းမၼ်း ဢမ်ႇတၵ်ႉသဵင်ၸွမ်းမၼ်း မၼ်းလၢတ်ႈလၢတ်ႈႁေၵွင်ဝႆႉၵႃႈၼၼ်ႉ ဝၢႆးမႃးမၼ်းၵေႃႈမိူဝ်းၵႂႃႇ ႁဝ်းၵေႃႈမိူဝ်းၵႂႃႇၼႆၵေႃႈ ၵွင်ပႅတ်ႈၵႃႈၼၼ်ႉၼႃႇ ၽႂ်ၵေႃႈဢမ်ႇလႆႈႁေၵေႃႉ။ ႁဝ်းလူဝ်ႇမေႃဝႆႉၸႂ် လူဝ်ႇမေႃပွႆႇဝၢင်း။ သင်ဝႃႈႁဝ်းၵႂႃႇၺႃးၵူၼ်းဢၼ်လၢတ်ႈ မေႃလၢတ်ႈထိုင်ၸိုဝ်ႈပိူၼ်ႈႁႃႉ မေႃလၢတ်ႈလွင်ႈတုၵ်ႉၶတူဝ်ၵဝ်ႇႁႃႉ မေႃလၢတ်ႈလွင်ႈၵေႃႉၼၼ်ႉဢမ်ႇလီ ၵေႃႉၼႆႉဢမ်ႇလီၼႆ ယႃႇပေၵဵပ်းသႂ်ႇၸႂ် ယဝ်ႉၵေႃႈ ယႃႇပေသိုပ်ႇၵႂၢမ်းမၼ်းၸွမ်း။ ပေႃးႁဝ်းသိုပ်ႇၵႂၢမ်းမၼ်းၼႆ ၵမ်းမႃး ႁဝ်းတေဝူၼ်ႉၼမ်ၼႃႇ။ ပေႃးႁဝ်းဝူၼ်ႉၼမ် ႁဝ်းတေပဵၼ်လိူတ်ႈၶိုၼ်ႈ ဝၢႆးမႃးပဵၼ်လိူတ်ႈၶိုၼ်ႈၼႃႇ။ သင်ပဵၼ်လႆႈတႄႉ ဢမ်ႇလႆႈထွမ်ႇၼၼ်ႉလီလႄႈပိူၼ်ႈ။ ၵူၺ်းၵႃႈ မၢင်ပွၵ်ႈၵေႃႈ ဝႄႈဢမ်ႇလွတ်ႈလႆႈ ၵူၼ်းၸမ်ၸႂ်ၵၼ် မၼ်းၵေႃႈမႃးဢုပ်ႇၼႄႁဝ်း ႁဝ်းၵေႃႈ ယႃႇပေဢုပ်ႇၸွမ်းမၼ်း ပွႆႇမၼ်းဢုပ်ႇ ဢုပ်ႇ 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 ၵမ်းပွင်ႇလၢတ်ႈယဝ်ႉၵေႃႈ မၼ်းႁူႉတူဝ်ငွင်မိူဝ်းၵႂႃႇၼႃႇ။ ႁဝ်းၵေႃႈ ၵႂႃႇထွမ်ႇၵႂၢမ်းဢၼ်လီထွမ်ႇ လီထွမ်ႇၵေႃႈလႆႈ ၵႂႃႇထွမ်ႇတြႃးၵေႃႈလႆႈ ၵႂႃႇၵႃႈၵႂႃႇၸွၵ်းၵေႃႈလႆႈၼႃႇ ၵႂႃႇတီႈဢၼ်ပဵၼ်ႇသထၢၼၵၢၼ်ႇ ဝႃႈၼႃႇ ပဵၼ်ႇငဝ်းလၢႆးလႅၵ်ႈလၢႆႈ ၵႂႃႇတီႈဢၼ်သုၵ်ႉသၵ်ႉ ႁဵတ်းၸိူင်ႉၼၼ်ႁေ ၵူၼ်းမၢင်ၵေႃႉ ၸၢင်ႈၸၼ်ဢဝ်ပၼ်ႁႃမႃးပေႃႉသႂ်ႇႁဝ်းၼႃႇ ဢဝ်ပျႃႉသၼႃႇၶဝ်မႃးဢုပ်ႇၼႄႁဝ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ဢုပ်ႇၵေႃႈဢုပ်ႇႁိုင်ၼႃႇၼႃႇ။ 1 ၸူဝ်ႈမူင်း ပဵၼ်ၶၢဝ်းယၢမ်းမီးၵႃႈၶၼ် မၼ်းသမ်ႉမႃးဢုပ်ႇၵႂႃႇၸူဝ်ႈမူင်းၼႆၼႆႉ ၶၢဝ်းယၢမ်းသုၼ်ႇတူဝ်ႁဝ်းၵေႃႈ သုမ်းၵႂႃႇၸူဝ်ႈမူင်း မၼ်းၵေႃႈဢမ်ႇလႆႈသင် ႁဝ်းၵေႃႈဢမ်ႇလႆႈသင် မၼ်းမႃးပိုတ်ႇလူမ်းမၼ်း ထွၵ်ႇထွင်ႇလူမ်းသႂ်ႇႁဝ်း ႁဝ်းသမ်ႉလႆႈဢူတ်းၵၼ်ႈ ယိူၼ်ႉၵၼ်ႈ ထွမ်ႇမၼ်းႁိုင်ဝႃႈႁိုင်ဢႃႉၼႃႇ။ ယႃႇပေႁႂ်ႈဝႆႉၸႂ် လွင်ႈတုၵ်ႉၶၸိူဝ်းၼၼ်ႉ ယႃႇပေမႃးသႂ်ႇတူဝ်လႃးလႃးၼႃႇ။ ယႃႇပေဝႆႉၸႂ်တုၵ်ႉၸႂ်ၵေႃႉၸွမ်းၵူၼ်းၸိူဝ်းၼၼ်ႉၼႃႇ။ ၵွပ်ႈၵေႃႈ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈလႆႈႁႃတၢင်း ဢၼ်ပိင်ႇၺႃႇ လွင်ႈၶိုတ်းၵၢပ်ႈၶိုတ်းပၢၼ် မႃးသႂ်ႇတူဝ်ၵဝ်ႇၼႃႇ။ ပေႃးႁဝ်းႁဵတ်းသင်ၼႆၼႃႇ ပေႃးႁဝ်းႁဵတ်းသင်ၼႆၼႆႉ ပေႃးႁဝ်းၵႂႃႇလၢတ်ႈၺႃးၵူၼ်းဢၼ်တီႈပၢႆးဝူၼ်ႉဢမ်ႇမိူၼ်ႁဝ်း တၢင်းယိူင်းဢၢၼ်းဢမ်ႇမိူၼ်ႁဝ်းၼႆ မၼ်းတေႁဵတ်းႁႂ်ႈႁဝ်း ယိုဝ်းယိုတ်းၵိုတ်းမိုင်ၵႂႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵေႃႉလႄႈၵေႃႉ ႁဵၼ်းမႃးၵေႃႈဢမ်ႇမိူၼ်ၵၼ်ၼႃႇ တၢင်းယိူင်းဢၢၼ်းၵေႃႈဢမ်ႇမိူၼ်ၵၼ်။ ပေႃးႁဝ်းတေႁဵတ်းသင်ၼႆ ႁႂ်ႈၼင်ႈသမႃႇထိဢဝ်ႁင်းၵူၺ်း။ ပေႃးတိုၼ်ႇမႃးၼႆႉ ၼင်ႈသမႃႇထိၸိူင်ႉၼႆ ၼင်ႈသမႃႇထိ လပ်းတႃႁႂ်ႈၼင်ႈသမႃႇထိ တူၺ်းလူမ်းၶဝ်ႈလူမ်းဢွၵ်ႇ တီႈႁူးၶူႈလင်ၼႆႉ လူမ်းၶဝ်ႈလူမ်းဢွၵ်ႇ တူၺ်းၸႂ်ႁဝ်းၼႆႉဝႆႉတီႈႁူးၶူႈလင်ၼႆႉ လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁူႉ ၼင်ႈတူဝ်ၼိမ်ၸႂ်ၼိမ် ၼင်ႈသိုဝ်ႈသိုဝ်ႈ ၼင်ႈၶႆႇၵူတ်ႇႁႂ်ႈၼႆႉ ဢဝ်တိၼ်ၽၢႆႇၶႂႃ တၢင်ႇၶိုၼ်ႈမႃးတၢင်းၼိူဝ် ဢဝ်မိုဝ်းၽၢႆႇၶႂႃ သွၼ်ႉၶိုၼ်ႈမႃးတၢင်းၼိူဝ် ၼင်ႈ 15 မိၼိတ်ႉ။ ပေႃးၸိူင်ႉၼႆၼႆႉ ပၼ်ႁႃတူဝ်ၵဝ်ႇၼႆႉ ႁဝ်းၵေႃႈၵႄႈလႆႈၵူႈဝၼ်းဢႃႉ။ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ။ ပၼ်ႁႃဝႃႈ လွင်ႈယုပ်ႈယွမ်းဝႃႈ လွင်ႈတၢင်းၽိတ်းဝႃႈ ၸိူဝ်းၼႆႉ ႁဝ်းၶႃႈၵေႃႈ ယၢမ်ႈၽၢၼ်ႇဢၼ်ၼၼ်ႉမႃးယဝ်ႉ ယၢမ်ႈၶၢမ်ႈပူၼ်ႉဢၼ်မႃးယဝ်ႉၼႃႇ။ လွင်ႈတုၵ်ႉၶ လွင်ႈဢွၼ်ႇဢႄ လွင်ႈမေႃၸႂ်လဵၵ်ႉ ၸိူဝ်းၼႆႉ ႁဝ်းၽၢၼ်ႇမႃးမူတ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၼႆႉ ႁဝ်းလႆႈၵႂႃႇသွၼ်ႁူင်းႁဵၼ်းၼႆႉ ပိူၼ်ႈဝႃႈ ၸိူင်ႉၼႆၼႆႉ ပေႃးႁဝ်းၶိုၼ်းၵႂႃႇဝူၼ်ႉထိုင်မဵဝ်းၼၼ်ႉၼႆႉ ႁဝ်းၼႆႉတေထွႆလင်ၵႂႃႇတီႈလဵဝ် ႁဝ်းဢမ်ႇမီးတၢင်းၶိုၼ်ႈယႂ်ႇလႄႈ။ ပေႃးဢၼ်ပူၼ်ႉမႃးၼၼ်ႉ ႁဝ်းၵေႃႈယႃႇပေဝူၼ်ႉ မၼ်းပူၼ်ႉၵႂႃႇယဝ်ႉ ၵေႃႈယဝ်ႉၼႃႇ ပူၼ်ႉၵႂႃႇ ယႃႇပေဝူၼ်ႉမၼ်း လိုမ်းပႅတ်ႈသဵင်ႈသဵင်ႈၼႃႇ။ မိူဝ်းၼႃႈ ႁဝ်းၵေႃႈယႃႇပေဝႆႉသႂ်ႇၼႂ်းၵွၵ်းႁူဝ်ႁဝ်း ၵွပ်ႈပိူဝ်ႈဝႃႈ လွင်ႈဢၼ်ႁဝ်းဝူၼ်ႉဝႆႉၼၼ်ႉ မၼ်းတေပဵၼ်တႄႉႁႃႉ ဢမ်ႇပဵၼ်တႄႉ၊ မၼ်းတေဢွင်ႇတႄႉႁႃႉ ဢမ်ႇဢွင်ႇတႄႉ၊ မၼ်းတေမႃးတႄႉႁႃႉ ဢမ်ႇမႃးတႄႉ မၼ်းမႃးဢမ်ႇပႆႇထိုင်။ ႁႂ်ႈယူႇတီႈမိူဝ်ႈလဵဝ်ၼႆႉ ႁႂ်ႈႁဵတ်းတီႈမိူဝ်ႈလဵဝ်ၼႆႉ ၶၢဝ်းယၢမ်းတူဝ်လဵဝ်ၼႆႉ ႁႂ်ႈမေႃယူႇ ႁႂ်ႈမေႃဝႆႉၸႂ်လီၸႂ်မျၢတ်ႈ ႁႂ်ႈဝႆႉၸႂ်ၼိမ် ႁႂ်ႈမီးသမႃႇထိ ႁႂ်ႈလႆႈသတိပိင်ႇၺႃႇ ၵႂႃႇဝၼ်းလႂ်ဝၼ်းၼၼ်ႉ ၸိူင်ႉၼႆၸင်ႇၵွႆႈမႅၼ်ႈမဵဝ်းမၼ်းၼႆၶႃႈဝႃႈ။ ႁဝ်းလူဝ်ႇမေႃဝႆႉၸႂ် မိူဝ်ႈၼႆႉ ႁဝ်းတိုၼ်ႇမႃးၼႃႇ ပေႃးတိုၼ်ႇမႃး ဢေႃႈ ၶွပ်ႈၸႂ် ၶွပ်ႈၶုၼ်းၼႃႇ ၶွပ်ႈၶုၼ်း ၶွပ်ႈၶုၼ်းႁႃႉ ၶွပ်ႈၸႂ် ၵႂၢမ်းတႆးႁဝ်းၼႆႉ ပဵၼ်ၶွပ်ႈၸႂ်ၵႂႃႇၼေႃႈ။ ၶွပ်ႈၸႂ်ၼႃႇ မိူဝ်ႈၼႆႉ ႁဝ်းယင်းတိုၼ်ႇမႃး ႁဝ်းယင်းမီးလူမ်းထူၺ်ႈၸႂ်ယူႇ ႁဝ်းယင်းလႆႈပဵၼ်ၵူၼ်းထႅင်ႈဝၼ်းၼိုင်ႈယူႇ။ ႁဝ်းလူဝ်ႇမေႃၶွပ်ႈၸႂ်ဝၼ်းလႂ်ဝၼ်းၼၼ်ႉႁေ ယူႇၵျေႃႇၵျေႃႇၵႂႃႇၼႃႇ။ ပေႃးႁဝ်းမေႃယူႇၵျေႃႇ လွင်ႈပိင်ႇၺႃႇဢၼ်ႁဝ်းႁဵၼ်းၼၼ်ႉၵေႃႈ ႁဝ်းတွင်းလႆႈ၊ လွင်ႈၵၢၼ်ငၢၼ်းဢၼ်ႁဝ်းႁဵတ်းၼၼ်ႉၵေႃႈ ႁဝ်းဢမ်ႇလူင်ႈလိုမ်း၊ ပုၼ်ႈၽွၼ်းႁဝ်းမီးသင် ၼႃႈတီႈႁဝ်းမီးသင် ၵၢၼ်ငၢၼ်းႁဝ်းမီးၸိူင်ႉႁိုဝ် ႁဝ်းၵေႃႈႁဵတ်းၵႂႃႇ တမ်းဝၢင်းၵႂႃႇ ႁဵတ်းပဵၼ်တွၼ်ႈပဵၼ်တွၼ်ႈၼႃႇ။ မၼ်းၵေႃႈယဝ်ႉယႃႇၵႂႃႇဝၼ်းလႂ်ဝၼ်းၼၼ်ႉ။ သင်ဝႃႈမၼ်းၼမ်ဢိတ်းၼႆၵေႃႈ ႁဝ်းၵေႃႈတႅမ်ႈဝႆႉ မၢႆဝႆႉ မိူဝ်ႈၽုၵ်ႈၼႆႉတိုၼ်ႇမႃး ပေႃးတိုၼ်ႇမႃး ၼိုင်ႈ ႁဝ်းတေႁဵတ်းဢၼ်ၼႆႉ၊ သွင် ႁဝ်းတေႁဵတ်းဢၼ်ၼႆႉ၊ သၢမ် ႁဝ်းတေႁဵတ်းဢၼ်ၼႆႉ ႁဵတ်းၼႆ။ ပေႃးႁဝ်းတႅမ်ႈမၢႆဝႆႉ ႁဝ်းၵေႃႈတေဢမ်ႇလိုမ်း မဵဝ်းလႂ်မဵဝ်းၼၼ်ႉ ႁဵတ်းၵႂႃႇၸွမ်း ဢၼ်ႁဝ်းလႆႈတမ်းဝၢင်းဝႆႉၼႃႇ။ ၵၢၼ်ႁဝ်းဝၼ်းလႂ်ဝၼ်းၼၼ်ႉ မၼ်းၵေႃႈတေၶႅမ်ႉလႅပ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ ၸႂ်ႈၼႆၶႃႈဢေႃႈ။ ၵမ်းၼႆႉသမ်ႉ ပီႈၼွင်ႉထၢမ်မႃးၼမ်ၼႃႇ ပေႃးပီႈၼွင်ႉၸိူဝ်းၶႂ်ႈႁူႉမၢႆၽူင်းၵေႃႈ ပႂ်ႉထွမ်ႇတႄႉတႄႉၼႆႉ တေႁေႃးႁႂ်ႈၵမ်းၼေႃႈ။ မၢႆၽူင်းဢၼ်ပေႃႈမႄႈပီႈၼွင်ႉထၢမ်ၶဝ်ႈမႃးၼႆႉ ၵေႃႉထီႉၼိုင်ႈၶႃႈ 0822485190။ ဢၼ်ၼႆႉႁႃမႂ်ႇၶႃႈလႃႈ ပေႃးဝႃႈသုၼ်မီးၼမ်ၼႃႇ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၵေႃႉၼႆႉ ၵေႃႉထီႉသွင် 09423441516။ ဢဝ် ဢၼ်ၼႆႉၶႅမ်ႉၸႃႉ ဢၼ်ၼႆႉတႄႉလီယဝ်ႉၶႃႈ။ ထႅင်ႈၵေႃႉၶႃႈၼေႃႈ 0825853973။ ဢၼ်ၼႆႉမီး 73 ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇ။ ထႅင်ႈၵေႃႉၼေႃႈ 0616945853။ ဢၼ်ၼႆႉလီၵႄႈၼႆႉ ဢၼ်ၼႆႉလီတႄႉတႄႉၼႃႇ ပေႃးသႃႇတေလၢတ်ႈၼႄတိုၵ်ႉပႄႇၼႃႇ။ 61 ၼႆႉ ပဵၼ်ၵူၼ်းမီးပၵ်းပိူင်လီဝႃႈ မီးၸီးၵၢၼ်းလီ မီးပၵ်းမီးပိူင် ႁဵတ်းသင်ၵေႃႈၶႅမ်ႉၵူႈမဵဝ်း 61 16 ၼႆႉၼႃႇ။ ယဝ်ႉၵေႃႈ 69 ၼႆႉ လႆႈငိုၼ်းလီၼႃႇ ပဵၼ်ၵူၼ်းၸႂ်ၵျေႃႇတူဝ်ၵျေႃႇၼႃႇ 69 ၼႆႉ။ 945 549 ဢၼ်ၼႆႉ ပဵၼ်ၵူၼ်းလၵ်းလႅမ်တႄႉတႄႉ ပဵၼ်ၵူၼ်းမီးပိင်ႇၺႃႇတၢင်းႁူႉ ၶိုပ်ႈၼႃႈၵူႈဝၼ်း တၢင်းႁူႉတူဝ်းတွၼ်းၵူႈဝၼ်းၼႆၶႃႈၼေႃႈ။ 945 549 ၼႆႉ ႁႃပိင်ႇၺႃႇ ႁႃတၢင်းလၵ်းလႅမ်သႂ်ႇတူဝ်ၵူႈဝၼ်းၼႃႇ။ ပေႃးၽႂ်ၶႂ်ႈလၵ်းလႅမ် ပေႃးၽႂ်ၶႂ်ႈမီးပိင်ႇၺႃႇ ယႃႇပေလိုမ်းတူဝ်ၼႆႉလႃးလႃး 549 ၼႃႇ ႁႂ်ႈမီးၵူႈၵေႃႉလႃႈ။ ပေႃးမီးၸိူင်ႉၼႆၼႆႉ ပိင်ႇၺႃႇၼႆႉ တူဝ်းၵူႈဝၼ်းၶႃႈ။ ပိင်ႇၺႃႇၼႆႉ ၼမ်ၶိုၼ်ႈမႃးၵူႈဝၼ်းၼႃႇ။ ပေႃးပိူၼ်ႈထၢမ်ဝႃႈ ၸွင်ႇပႆမေႃၼႆ မဵဝ်းၼႆႉၼႆ ႁႂ်ႈလၢတ်ႈဝႃႈ ဢမ်ႇပႆႇမေႃၶႃႈၼႆ။ ပေႃးႁဝ်းဝႃႈ မေႃၶႃႈ ႁူႉၶႃႈၼႆ ၼႆ ပိူၼ်ႈသွၼ်ပၼ်ႁဝ်းဢႃႈ။ ပေႃႈႁဝ်းၼႆႉ သွၼ်ဝႃႈ ၵူၼ်းၼိုင်ႈၵေႃႉၼႆႉ လူဝ်ႇပႃးထူင်သွင်လုၵ်ႈဢိူဝ်ႈ ၼႆဝႃႈ။ ပေႃႈႁဝ်းၼႆႉ သွၼ်ၸိူင်ႉၼၼ်ၼႃႇ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႆႉ ၸႂ်ႉႁဝ်းပႃးထူင်သွင်လုၵ်ႈ၊ တႃႇလုၵ်ႈၼႆႉ သႂ်ႇပိင်ႇၺႃႇ ဢၼ်ႁဝ်းမီးဝႆႉဝႃႈ၊ တႃႇလုၵ်ႈၼႆႉ ပဵၼ်ထူင်ပဝ်ႇ ပေႃးပိူၼ်ႈပၼ်ၼႆ ဢဝ်တိၵ်းတိၵ်း ၼႆဝႃႈ။ ပိင်ႇၺႃႇၼႆႉၵႃႈ ၵူၼ်းၼိုင်ႈၵေႃႉ လူဝ်ႇပႃးထူင်သွင်လုၵ်ႈ ၼႆဝႃႈၼႃႇ။ ၵူၺ်းၵႃႈ ၵႂၢမ်းမိူဝ်ႈလဵဝ်ၼႆႉ ၵႂၢမ်းၵၢပ်ႈပၢၼ်မႂ်ႇၼႆႉ ပိူၼ်ႈဝႃႈ ႁဵတ်းၼမ်ႉဢမ်ႇတဵမ်တဝ်ႈဝႃႈ၊ ႁဵတ်းၼမ်ႉဢမ်ႇတဵမ်တဝ်ႈၼႃႇ၊ ႁႂ်ႈပိူၼ်ႈၸၢင်ႈထႅင်ႈပၼ်ႁဝ်းတိၵ်းတိၵ်း ယႃႇႁႂ်ႈပၼ်တဵမ်ႁႂ်ႈပွၵ်ႈ ၼႆဝႃႈ။ ၵႂၢမ်းတူဝ်လဵဝ်သမ်ႉဝႃႈၼၼ်ၼႃႇ။ မၼ်းပဵၼ်ၶေႃႈလဵဝ်ၵၼ်တႄႉ ဢထိပ်ႉပႄႇတႄႉ။ တႄႇဝႃႈ မိူဝ်ႈပၢၼ်ပေႃႈၶဝ်သွၼ်ႁဝ်းၼႆႉ ႁဝ်းဝႃႈ ၼိုင်ႈၵေႃႉၼႆႉ လူဝ်ႇပႃးထူင်သွင်လုၵ်ႈဢိူဝ်ႈ၊ ၵူၼ်းၼိုင်ႈၵေႃႉၼႆႉ ပႃးထူင်သွင်လုၵ်ႈၼႃႇ၊ တႃႇလုၵ်ႈသႂ်ႇပိင်ႇၺႃႇႁဝ်း ဢၼ်မီးဝႆႉ၊ တႃႇလုၵ်ႈႁဝ်း ပေႃးဢဝ်ပိင်ႇၺႃႇပိူၼ်ႈပၼ်ႁႂ်ႈသႂ်ႇတိၵ်းတိၵ်းဢိူဝ်ႈ၊ ပႃးထူင်သွင်လုၵ်ႈဝႃႈ။ မိူဝ်ႈၵွၼ်ႇၼႆႉ ဝႃႈၼၼ် ပၢၼ်ပေႃႈၶဝ်တႄႉၼႃႇ ပေႃႈၶဝ်သွၼ်ႁဝ်းဝႆႉၼႃႇ။ ဢၼ်ၼႆႉလီၼႃႇၼႃႇ၊ 549 ၼႆႉလီၼႃႇ ၶႅမ်ႉၼႃႇ၊ ၵေႃႉၼႆႉလီၵႄႈၼႆႉ။ ၵမ်းၼႆႉ ႁႂ်ႈထႅင်ႈပိူင် 0841485792 ဢၼ်ၼႆႉၵေႃႈလီၶႃႈ လီတႄႉတႄႉၼႃႇ ၼႃႇ။ ပေႃးၽႂ်ၶႂ်ႈလၵ်းလႅမ် ပေႃးၽႂ်ၶႂ်ႈမီးပိင်ႇၺႃႇ တၢင်းႁူႉတူဝ်းတွၼ်း ပေႃးၽႂ်ၶႂ်ႈတၢင်းႁူႉ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်း တွၼ်းတူဝ်း ၵူႈဝၼ်းၵူႈဝၼ်းၵေႃႈ သိုဝ်ႉမၢႆၽူင်း 549 သႂ်ႇဝႆႉၼႂ်း ၼမ်ႇပၢတ်ႈၽူင်းၽႂ် ၼမ်ႇပၢတ်ႈၽူင်းမၼ်း။ ၵႂၢမ်းတႆးပိူၼ်ႈဝႃႈ မၢႆၸၢၵ်ႈလၢတ်ႈၽႂ် မၢႆၸၢၵ်ႈလၢတ်ႈမၼ်းၼႃႇ။ ပေႃးၵႂၢမ်းထႆးတႄႉ ပိူဝ်းထူဝ်းရသပ်းၽႂ် ပိူဝ်းထူဝ်းရသပ်းမၼ်းၼႃႇ။ သိုဝ်ႉ 549 သႂ်ႇဝႆႉၼႂ်းၶိူင်ႈၽႂ်ၶိူင်ႈမၼ်းလႄႈ။ ဢလူဝ်း ၶႅမ်ႉၼႃႇၶႃႈ ပိင်ႇၺႃႇတူဝ်းတွၼ်းၶႃႈဢေႃႈ။ ပိင်ႇၺႃႇၼႆႉ ၵူၼ်းႁဝ်းၼႆႉ ပိင်ႇၺႃႇၼႆႉ ၼိုင်ႈၼမ်ၼိုင်ႈလီ ၼိုင်ႈၼမ်ၼိုင်ႈလီ။ ႁူႉယဝ်ႉႁူႉထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈၶႃႈ။ ၸိူင်ႉၼၼ်ၼႆၵႄႈၼႃႇ ပေႃႈမႄႈပီႈၼွင်ႉၶဝ် ထွမ်ႇလုင်းသြႃႇ သြႃႇသူးမိူင်းလီလၢတ်ႈတိၵ်းၼႃႇ ၼႃႇ။ ပေႃးၸိူင်ႉၼႆၼႆ သူၸဝ်ႈလႆႈပိင်ႇၺႃႇ ထွမ်ႇ ပေႃးသူၸဝ်ႈၵျိူၵ်ႈၼႃႇ ပေႃးသူၸဝ်ႈၵျိူၵ်ႈ ဢၼ်ၶႃႈလၢတ်ႈၼႆႉ သူၸဝ်ႈၵူတ်းထုၵ်ႇၸႂ်ႁေၵေႃႈ ၵူတ်းသျႄးပၼ်တႆးၵေႃႉၼမ်ၼမ် ၵူၼ်းထွမ်ႇတေလႆႈၼမ်ၼႃႇ။ မိူဝ်ႈလဵဝ်ၼႆႉ ၵူၼ်းထွမ်ႇမီးယူႇ 8000 ၵူၺ်းၼႃႇ မၼ်းတိုၵ်ႉၵႄႇၼႃႇ။ ပေႃးႁႂ်ႈမီးပဵၼ်သႅၼ် ႁႂ်ႈမီးပဵၼ်လၢႆလၢႆသႅၼ်ၵႃႈၼႃႇ ႁႂ်ႈမီးၼမ်ၼမ်ဢႃႉ ၼိုင်ႈၼမ်ၼိုင်ႈလီ။ ပေႃးၼပ်ႉဝႃႈ ၵူၼ်းဢၼ်မေႃၵႂၢမ်းတႆး မီးလၢႆလၢၼ်ႉၼႆ ပိူၼ်ႈဝႃႈတႄႉ လၢၼ်ႉမီးပဵၼ်လၢႆပၢၵ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူးတွင်းႁႂ်ႈၵူၼ်းထွမ်ႇၼမ်ၼမ် တႆးၵေႃႉၽႂ် တႆးၵေႃႉမၼ်း ယွၼ်းႁႂ်ႈသူၸဝ်ႈ ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄးပၼ်တႆးၵေႃႉထွမ်ႇၼႃႇ မၼ်းတေလႆႈသိုပ်ႇပိုၼ်ၽႄႈၼမ်ၼမ်ၼႃႇ။ ပေႃးၽႂ်ၸႂ်ႉ ထူဝ်းရသပ်းၼႃႇ ပေႃးၽႂ်ၸႂ်ႉၽူင်း ၼႂ်းၽူင်းၼၼ်ႉ ႁႂ်ႈမီးတူဝ်ၼပ်ႉ 549 ၼႃႇ။ ပေႃးႁဵတ်းၸိူင်ႉၼႆၼႆႉ သူၸဝ်ႈပိင်ႇၺႃႇတူဝ်းတွၼ်းတႃႇသေႇၼႃႇ တူဝ်းတွၼ်းၼႃႇ ပိင်ႇၺႃႇတူဝ်းၵူႈဝၼ်းၵူႈဝၼ်း။ ပိင်ႇၺႃႇၼႆႉ ၼိုင်ႈၼမ်ၼိုင်ႈလီ 06577878284 2 ဢၼ်ၼႆႉလီ ဢၼ်ၼႆႉ 782 ၼႆႉ ထုၵ်ႇတိူဝ်ႉထီႇ 782 ၼႆႉ ၵႆႉၵႆႉတိူဝ်ႉထီႇ သႂ်ႇၼႃႇ ၵူၼ်းဢၼ်မီး 782 539 7893 ၼႃႇ ပေႃးၽႂ်မီးမၢႆၽူင်းၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ မၢႆၽူင်းပွၵ်ႉထီႉၼႃႇ ပိူဝ်ႇထူဝ်းရသပ်း ၵႆႉထုၵ်ႇႁူၺ်ၼႆႉၼႃႇ ၵႂၢမ်းထႆးဝႃႈ ၵႆႉထုၵ်ႇႁူၺ် ၵႆႉလႆႈငိုၼ်း ၵႆႉၵၢမ်ႇလီၼႃႇ ၸၢမ်းတူၺ်းၼႃႇ။ ဢၼ်ၼႆႉဝႃႈႁိုဝ်ၼႆ မင်ႇၵလႃႇပႃႇ ဝႃႈ မင်ႇၵလႃႇပႃႇ မင်ႇၵလႃႇတႄႉ ပွႆႇဢေႃႈ 09459253934 094592259568 ဢၼ်ၼႆႉလီၶႃႈ လီတင်းသွင်ဢၼ်ၼႃႇၼႃႇ။ ဢၼ်တႅမ်ႈလိၵ်ႈမၢၼ်ႈမႃးၼႆႉၼႃႇ ၽူင်းၼမ်ႇပၢတ်ႈ ၵီႈပေႇပႃႇဢူင်းၼႆႉၼႃႇ တူၺ်းပၼ်ၼေႃႈၶႃႈၼႃႇ ၶႅမ်ႉၵႄႈ လီတႄႉတႄႉၶႃႈ။ ဢၼ်ၼႆႉသမ်ႉ 093514651 ၼႆႉၵေႃႈ ၶႅမ်ႉၵႄႈ ဢၼ်ၼႆႉလီၵႄႈၼႆႉ 514415 ၼႆႉ ပိင်ႇၺႃႇတူဝ်း ပိင်ႇၺႃႇတူဝ်းတွၼ်းတႄႉ ၶိုၼ်ႈယႂ်ႇမႂ်ႇသုင် 08237733554 ဢၼ်ၼႆႉမီး 73 ၶႃႈ ပိူၼ်ႈၸႂ်ႉ ဢဝ် 8 ႁႂ်ႈၼႃႇ 73 ၼႆႉ ပိူၼ်ႈၸႂ်ႉၶႃႈ 092090112 ဢၼ်ၼႆႉ ပိူၼ်ႈၸႂ်ႉ ဢဝ် 8 ႁႂ်ႈၼႃႇ 0979692388 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၼႃႇ 0629486285 ဢၼ်ၼႆႉၵေႃႈလီၶႃႈ။ 0946362368 ဢၼ်ၼႆႉလီၵႄႈၼႆႉ လီၵႄႈၵႄႈ မွၵ်ႇႁွမ် ၸႂ်ယဵၼ်ဝႃႈ ဢၼ်ၼႆႉလီၼႃႇၶႃႈၼႃႇ 0946362368 ၼႃႇ လီၵႄႈၵႄႈၼႃႇ 63 36 ၼႆႉ မဵတ်ႉတႃႇလီ ငိုၼ်းလီၼႃႇ 62 လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်း 23 ပဵၼ်မဵတ်ႉတႃႇၼႃႇ ဢၸုၼ်းလီ 36 တၢင်းႁၵ်ႉလီ ငိုၼ်းလီ 68 ၼႃႇ လႆႈငိုၼ်းငၢႆႈ။ 082 ၵေႃႈဢၢၼ်ႇတၼ်းၼႃႇ 0991742998 ၼႆႉၵေႃႈလီၶႃႈ။ 0815789387 ဢၼ်ၼႆႉမၼ်းမီး 81 ၶႃႈ 81 ၼႆႉပိူၼ်ႈၸႂ်ႉၼႃႇ ပူၼ်ႉတုၵ်ႉၶလႄႈ ဝႃႈၸႂ်ႉ 81 ၼႆႉၼႃႇ 0824045212 ဢၼ်ၼႆႉဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈ 0823481136 ဢၼ်ၼႆႉဢဝ် 8 ႁႂ်ႈၼႃႇ မၼ်းမီး 13 ႁႂ်ႈ 81 ႁႂ်ႈ 0946799564 ဢၼ်ၼႆႉမီး 67 ၼႃႇ 67 ၼႆႉပိူၼ်ႈၸႂ်ႉၶႃႈ ဢဝ် 8 ႁႂ်ႈလႃႈ။ 06500800045 ၼႃႇ လူဝ်ႇသုၼ်ၼမ်ၼၼ်ႉၼေႃႈ။ ႁဝ်းဢဝ်သုၼ်တူဝ်လဵဝ်ၵူၺ်း ပေႃႈမႄႈပီႈၼွင်ႉႁဝ်း တႆးၵေႃႉၶဝ် ၵႂႃႇသိုဝ်ႉႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပွင်ႇလီၼႆႉ သုၼ်မီးတူဝ်လဵဝ်ၵူၺ်း။ မႃးၵႆႉႁၼ်ဢၼ်ၶႅမ်ႉၵႄႈ ၶိုၼ်ႈၵႂႃႇယူႇၼႃႇ။ ဢၼ်ၼႆႉၶႅမ်ႉၵႄႈၼႆႉ 0654298846 ၼႆႉ ၵေႃႉၼႆႉၶႅမ်ႉၵႄႈၼႃႇ။ 0945241475 ၼႃႇ ဢၼ်ၼႆႉလီ။ ၵူၼ်းၸႂ်ႉတူဝ်ၼပ်ႉ 4224 ၼႆႉ လၵ်းလႅမ် ယဝ်ႉၵေႃႈမီးလၢပ်ႈ တင်းၽၢႆႇလၢတ်ႈ ၽၢႆႇဢုပ်ႇၽၢႆႇလၢတ်ႈၵေႃႈၶႅမ်ႉၼႃႇ 24 ၼႆႉ ၽၢႆႇၵၢၼ်ငိုၼ်းၵေႃႈလီ မဵတ်ႉတႃႇၵေႃႈလီ ၵၢၼ်ငိုၼ်းၵေႃႈလီ။ ၵူၼ်းၸႂ်ႉ 2442 ၼႆႉ မဵတ်ႉတႃႇလီၼႃႇ 424။ ပေႃးမီး 4224 ၼႆႉ မဵတ်ႉတႃႇလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလႆႈငိုၼ်းငၢႆႈ ၵူၼ်းႁၵ်ႉၼမ်။ ပေႃးၵူၼ်းမီး 4664 သမ်ႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ 4664 ၼႃႇ။ ပေႃးၽႂ်မီးၼႆႉ ၵျေႃႇၸႂ်သိူဝ်းၸႂ် ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၶဝ်ဝႃႈၼႃႇ။ ပေႃးၽႂ်မီး 2442 သမ်ႉ လၢပ်ႈလီ တၢင်းႁၵ်ႉလီ ငိုၼ်းလီ။ 0636358387 ၸိူင်ႉၼႆၵေႃႈ ဢၼ်ၼႆႉတႄႉ ပဵၼ်ၵူၼ်းမီးငိုၼ်းၼမ်ဢၼ်ၼႆႉ။ 63 တၢင်းႁၵ်ႉလီ ငိုၼ်းလီၼႃႇ။ 635 ပဵၼ်ၵူၼ်းလႅတ်း 635 ၼႆႉ။ 35 ၼႆႉ မီးဢမ်းၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈ ပိူၼ်ႈထွမ်ႇ ၸႂ်ႉသင်ၵေႃႈ ပိူၼ်ႈႁဵတ်းပၼ်ၼႃႇ 35 ၼႆႉၼႃႇ။ ယဝ်ႉၵေႃႈ 8 ၼႆႉပဵၼ်ငိုၼ်း 8 ၼႆႉပဵၼ်တူဝ်ငိုၼ်းၵမ်းလဵဝ်။ ဢၼ်တူဝ်ငိုၼ်းတႄႉတႄႉၼႆႉ မီးတူဝ် 8 ၼႃႇ၊ တူဝ် 8 ၼႆႉပဵၼ်တူဝ်ငိုၼ်းမၢၵ်ႈမီး။ တူဝ် 1 ပဵၼ်ထီႉၼိုင်ႈ၊ တူဝ် 6 လႆႈငိုၼ်း ဢၼ်လႆႈမႃးငၢႆႈငၢႆႈၼႆႉၼႃႇ တူဝ် 6 ၼႆႉ ငၢႆႈ။ တူဝ် 8 ၼႆႉပဵၼ်သထေးၼၼ်ႉၼႃႇ။ ပေႃးၽႂ်မီး 168 ၼၼ်ႉလႄႈ 1 ပဵၼ်ထီႉၼိုင်ႈ၊ 6 ငၢႆႈၵူႈမဵဝ်း၊ 8 ပဵၼ်ၵူၼ်းမီးၼႃႇ။ ဢၼ်ၼႆႉၵေႃႈ တီႈပွင်ႇဝႃႈၸိူင်ႉၼၼ်။ ပေႃးတူဝ် 6 ၼႆႉပဵၼ်ငိုၼ်း ငိုၼ်းတႄႉတႄႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ငိုၼ်းသူတ်ႇ ၼၼ်ႉၼႄႇ။ ပေႃးတႆးႁဝ်းတေဝႃႈ ငိုၼ်းၼၼ်ႉၼႃႇၼေႃႈ။ ငိုၼ်းၼႆႉမီးသွင်မဵဝ်းၼႃႇ။ ငိုၼ်းၼႆႉ ဢၼ်ႁဝ်းလႆႈယိပ်း ဢဝ်မိုဝ်းယိပ်းဢဝ်ၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ငိုၼ်းသူတ်ႇၼႃႇ။ ပေႃးႁဝ်းလႆႈဢဝ်မိုဝ်းယိပ်းဢဝ် ငိုၼ်းထႅင်ႈမဵဝ်းသမ်ႉ ႁဝ်းဢမ်ႇလႆႈယိပ်းၼႃႇ။ ၵူၺ်းၵႃႈ ပိူၼ်ႈသမ်ႉ ဢူၼ်းမႃးပၼ်ၼႂ်းပၼ်းသီး ဢူၼ်းၶဝ်ႈၼႂ်းပၢၼ်ႇ ၵႂၢမ်းမၢၼ်ႈဝႃႈပၢၼ်ႇ ၵႂၢမ်းတႆးဝႃႈ ယေးငိုၼ်းၼႆၼေႃႈ။ ပိူၼ်ႈသူင်ႇမႃးပၼ်ၼႂ်းယေးငိုၼ်း ဢၼ်ၼၼ်ႉၵေႃႈ ငိုၼ်းၵေႃႈယဝ်ႉ။ ပေႃးပဵၼ် 828 428 4289 ၸိူဝ်းၼႆႉ မၼ်းပဵၼ်ငိုၼ်း ဢၼ်ၵူၼ်းႁဵတ်းၵၢၼ်ဢူၼ်းၼႂ်းပၼ်းသီးၼၼ်ႉၼႃႇ။ ၵူၼ်းလွႆးငိုၼ်း ၵူၼ်းဢူၼ်းငိုၼ်း ၵူၼ်းၵိၼ်ၸၢင်ႈလႅၵ်ႈငိုၼ်း ၸိူဝ်းၼၼ်ႉၼႃႇ။ ငိုၼ်းၶဝ်ၼႆႉ ငိုၼ်းမၼ်းၼၼ်ႉ ၽၢၼ်ႇပၼ်းသီးၶဝ် ပဵၼ်ပၢၵ်ႇလၢၼ်ႉ ပဵၼ်သိပ်းလၢၼ်ႉ ပဵၼ်သႅၼ်ပဵၼ်လၢၼ်ႉ ၸိူဝ်းၼႆႉဢႃႈ။ ၼၼ်ႉပဵၼ် 782 428 828 ၸိူဝ်းၼၼ်ႉၼႃႇ။ ငိုၼ်းတီႈၽၢၼ်ႇပၼ်းသီးၸိူဝ်းၼၼ်ႉ ပေႃးႁဵတ်းၵၢၼ်မဵဝ်းၼၼ်ႉတႄႉ ပေႃးႁဵတ်းၵၢၼ်ဢၼ်ဝႃႈ တေဢူၼ်းမိူဝ်း ငိုၼ်းမိူင်းၼႆႉၼႃႇ လႅၵ်ႈငိုၼ်းထႆးၵႃႈၼႆႉၼႃႇ လႅၵ်ႈငိုၼ်းမိူင်းႁဝ်းၵႃႈၼႆႉၼႃႇ ၼႆႉ တူဝ်ၼပ်ႉၸိူဝ်းၼၼ်ႉၼႃႇ တူဝ်ၼပ်ႉတီႈ ပိူၼ်ႈႁွင်ႉဝႃႈ ငိုၼ်းၽၢၼ်ႇယေးငိုၼ်း ငိုၼ်းၽၢၼ်ႇပၢၼ်ႇ ငိုၼ်းၽၢၼ်ႇပၼ်းသီးၼေႃႈ။ ၵေႃႈ ဢၼ်မိူဝ်ႈၵႆႈႁဝ်းဢုပ်ႇဝႃႈ 6 ႁေ 2 ႁေၼႆသမ်ႉ ငိုၼ်းဢၼ်ႁဝ်းဢဝ်မိုဝ်းယိပ်းဢဝ်ၼၼ်ႉၼႃႇ ပဵၼ်ၸိူင်ႉၼႆ။ ပေႃးတူဝ် 6 တူဝ် 2 ၼႆသမ်ႉ ငိုၼ်းၼႆႉငိုၼ်းမိူၼ်ၵၼ်ၼႃႇ တႄႇဝႃႈငိုၼ်းဢၼ်ႁဝ်းလႆႈယိပ်းၼႆႉ ပဵၼ်တူဝ် 2 ဝႆႉ ပဵၼ်ငိုၼ်းဢၼ်ႁဝ်းလႆႈယိပ်းၵပ်းမိုဝ်းႁဝ်းၼႆႉ။ ပေႃးႁဝ်းၶၢႆတၢင်းၶၢႆၵေႃႈ ယိပ်းဢဝ်တင်းဝၼ်းတင်းဝၼ်းဢႃႈ။ ပေႃးမီးတူဝ် 2 ႁေ တူဝ် 6 ႁေၼႆႉၼႃႇ မီး 24 ၵေႃႈလႆႈ 24 ၵေႃႈလႆႈ 42 ၵေႃႈလႆႈ မီး 62 ၵေႃႈလႆႈ 26 ၵေႃႈလႆႈ မၼ်းယိပ်းဢဝ်တႄႉတႄႉ ငိုၼ်းၼႆႉ ယိပ်းၵႂႃႇယိပ်းမႃး ယိပ်းၵႂႃႇယိပ်းမႃး ၼၼ်ႉၼႃႇ။ ပိူၼ်ႈၵေႃႉမႃးၸၢႆႇ ၵေႃႉမႃးသိုဝ်ႉ ၵေႃႉမႃးၸၢႆႇ ၵေႃႉမႃးသိုဝ်ႉ ႁဝ်းၵေႃႈယိပ်းဢဝ်ငိုၼ်းပိူၼ်ႈၼႆႉ ႁႂ်ႈၶိုၼ်းထွၼ်းႁေ ႁႂ်ႈယိပ်းမႃးထႅင်ႈ ႁႂ်ႈထွၼ်းႁေၼႆႉ မၼ်းပဵၼ်ငိုၼ်းၸိူင်ႉၼႆ။ ၵႂၢမ်းတႆးႁဝ်းတႄႉ ပႆႇယိၼ်းၽႂ်လၢတ်ႈဢႃႈ ငိုၼ်းၸိူင်ႉၼႆၼႆႉၼႃႇ။ တူဝ်ၵႂၢမ်းထႆးတႄႉ ၶဝ်ဝႃႈ ငိုၼ်းသူတ်ႇၼႆႉ၊ ပႃးၵႂၢမ်းတႆးတႄႉ တေဝႃႈႁိုဝ် ပႆႇမေႃ ပႆႇႁူႉ ပႆႇယိၼ်းၽႂ်လၢတ်ႈၼႃႇ။ ဢၼ်ၼႆႉၵေႃႈ ၵီႇပေႇပႃႇသယႃႇၼႆဝႃႈ 097 958 97568။ ၼႆႉလီၸႃႉၼႆႉ 97 ၼႆႉ ႁဵတ်းသင်ၵေႃႈ ဢွင်ႇတႄႉတႄႉ 97 ၼႆႉ ၶၢႆလႄႈ ၶၢႆလႄႈထႅင်ႈ ၶၢႆလႄႈ ၶၢႆလႄႈထႅင်ႈၼႆႉ တင်းၵႃႉတင်းၶၢႆ ၶႅမ်ႉၼႃႇ။ ဢၼ်မၼ်းလႆႈတိၵ်းတိၵ်းဢႃႉၼႃႇ လႆႈဢမ်ႇၵိုတ်းဢမ်ႇလိုဝ်ႈၼၼ်ႉၼႃႇ 97 ၼႆႉၼႃႇ ဢွင်ႇဢွင်ႇထႅင်ႈ ဢွင်ႇဢွင်ႇထႅင်ႈၼၼ်ႉၼႃႇ။ ၵေႃႈၼႆ 89 ၼႆႉ သမ်ႉမီးဢမ်းၼၢတ်ႈၼႃႇ 89 ၼႆႉ မီးဢမ်းၼၢတ်ႈ မီးပႃႇရမီႇ။ 58 85 ၼႆႉ ပဵၼ်ၵူၼ်းလၵ်းလႅမ် မီးဝႆႉၽိပ်ႉလီၼႃႇ။ 56 65 ၼႆႉ ပဵၼ်ၵူၼ်းမေႃၶဝ်ႈၵႄႈဢွၵ်ႇၶႃႈ မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မေႃၶဝ်ႈၸူးၵူၼ်းၸၼ်ႉၵၢင် ၵူၼ်းၸၼ်ႉသုင် ၸိူဝ်းၼႆႉ မေႃၶဝ်ႈႁႃပိူၼ်ႈ။ ယဝ်ႉၵေႃႈ တႆးၵေႃႉၶဝ်ၵေႃႈ ပဵၼ်ၵူၼ်းတႄႉၵူၼ်းဝႃႈၼႃႇ ၵူၼ်းၸၼ်ႉၵၢင်ၸၼ်ႉသုင်ၼႆႉ ပေႃး 56 65 ၼႆႉၼႃႇ ၼႆႉၵေႃႈလီၶႃႈ လီဢႃႉၼႃႇ။ သၼ်လွႆလူင် ဢၢႆႈတႆးၼႆဝႃႈ ၼႆႉ 081 4900 650 သုၼ်ၼမ်ၼႃႇၶႃႈ။ လႅၵ်ႈမႂ်ႇၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ဢၼ်ၼႆႉ 086 339 4465။ ၼႆႉၶႅမ်ႉၸႃႉ ၼႆႉ 86 ၼႆႉ လႆႈငိုၼ်းငၢႆႈၼႃႇ 86 ၼႆႉ လႆႈငိုၼ်းငၢႆႈ 63 36 ၼႆႉ တၢင်းႁၵ်ႉလီငိုၼ်းလီ 33 ပဵၼ်ၵူၼ်းၵႅၼ်ႇၶႅင် ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် 39 ႁဵတ်းသင်ၵေႃႈ တိုၼ်းပေႉပိူၼ်ႈၼႃႇ 44 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် 44 လၢတ်ႈ တၢင်းလၢတ်ႈတၢင်းၸႃ ၽၢႆႇလၢတ်ႈၽၢႆႇၸႃၼႆႉ 44 ၼႆႉ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် 65 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းၵႆႉ ပဵၼ်ၵူၼ်းႁႃငိုၼ်းလႅတ်းၼႃႇ 65 56 ၼႆႉၼႃႇ ႁႃငိုၼ်းလႅတ်းၼႃႇ မေႃႁႃလၢႆမဵဝ်းၼႃႇ ၼႂ်း မေႃႁႃလၢႆၽၢႆႇလၢႆတၢင်းၼႃႇ ၼၼ်ႉၼႃႇ ၼႃႇ လၢႆၽၢႆႇလၢႆတၢင်း ႁႃငိုၼ်းလႅတ်း။ 094 6799 564 ဢၼ်ၼႆႉ မၼ်းမီး 67 ပဵၼ်ၸႂ်ႈ ဢဝ်ပႅတ်ႈႁႂ်ႈလႄႈ 67 ၼႆႉ မၼ်းၸႂ်ႈလႄႈလႃႈ။ ဢၼ်တီႈပိူၼ်ႈၸႂ်ႉၼႆႉ မီးယူႇႁူၵ်းတူဝ် တီႈပိူၼ်ႈၸႂ်ႉၼႆႉ သူၸဝ်ႈလူဝ်ႇဝႄႈၼႆႉၼႃႇ 12 13 18 27 37 67 ၼႆႉ ႁႂ်ႈသူဝႄႈၵၼ်ၼႆၵူၺ်းၼႃႇ။ ပေႃးၸိူင်ႉၼၼ်တႄႉ ၸႂ်ႉလႆႈမူတ်းဢႃႉ။ ယဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်။ อาจารย์ช่วยดูเบอร์ให้หน่อย เป็นอย่างไร อยู่ไหน อยู่ไหนเอ่ย 094 732 6361 ဢၼ်ၼႆႉ မၼ်းမီး 73 73 ၼႆႉ မၼ်းတုၵ်ႉၶၼႃႇ ပိူၼ်ႈၸႂ်ႉ ဢၼ်ၼႆႉယူႇ 085 033 4314 ဢၼ်ၼႆႉ မၼ်းလီၶႃႈ မၼ်းလီ။ တႅမ်ႈမႃး တႅမ်ႈမႃး တီႈဝႃႈတႅမ်ႈ ช่วยดูเบอร์ให้หน่อย ၼႆႉ เขียนมาเบอร์เลย เขียนเบอร์มาเลยครับ เบอร์อยู่ไหนครับ เขียนลงมาเลย เขียนมาเลย ဢၼ်ၼႆႉယူႇ 092 454 3899 ၼႃႇ။ ဢၼ်ၼႆႉၵေႃႈ ပေႃးၸႂ်ႉလႆႈၵႂႃႇၼေႃႈ ပေႃးၸႂ်ႉလႆႈ။ 094 784 328 ဢၼ်ၼႆႉ မီးငိုၼ်းၼမ်ဢိူဝ်ႈ။ ဢၼ်တီႈ 428 328 782 ၼႆႉ ငိုၼ်းၶဝ်ၼမ်ၸႃႉၼႃႇ လႆႈငိုၼ်းၼမ်ဢေႃႈ။ ဝၼ်းထီႉ 1 ဝၼ်းထီႉ 16 သိုဝ်ႉၸၢမ်းတူၺ်းလႄႈၼႃႇ။ 092 541 72287 ဢၼ်ၼႆႉ မၼ်းလီၶႃႈ။ 094 348 7129 မၼ်းလီၶႃႈ မၼ်းလီ မၼ်းလီ ႁႃမႂ်ႇၼႃႇ။ 096 493 5616 ဢၼ်ၼႆႉ လီတႄႉတႄႉၼႆႉ။ 0946967068 ၼႃႇ။ မၼ်းမီး 70 ၼူၼ်ႉ ပဵၼ်ၸႂ်ႈၶႃႈၼႃႇ။ 0864677253 ဢၼ်ၼႆႉ 67 67 ႁေ 72 ႁေၼႆႉ ပဵၼ်ၸႂ်ႈ ဢဝ် 8 ႁေၼႃႇ။ 0922097230 သုၼ်ၼမ်ၼႃႇ။ 0943487129 ဢမ်ႇလီၶႃႈ ဢမ်ႇလီ ႁၢမ်းမႂ်ႇၼႃႇ ႁၢမ်းမႂ်ႇၶႃႈ။ 09475575642 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၼႃႇ။ 0843688377 ၼႃႇ။ လႄႈ ၸိူင်ႉၼႆၵေႃႈလႆႈၶႃႈ ၸိူင်ႉၼႆ 7 ၼႆႉပဵၼ်ဝႃႈၵႆႉၼႃႇ 7 ၼႆႉၵႆႉ ပေႃးမီးတူဝ် 7 ၼႆႉၵႆႉၼႃႇ ပဵၼ်ၵူၼ်းၵႆႉ။ တူဝ် 1 ပဵၼ်တႃဝၼ်း၊ တူဝ် 2 ပဵၼ်လိူၼ်၊ တူဝ် 3 ၵႅၼ်ႇၶႅင်၊ တူဝ် 4 ၽၢႆႇလၢတ်ႈ၊ 4 ၼႆႉ လူဝ်ႇလႆႈပဵၼ် 4 5 ၼႃႇ 4 5 5 4။ တူဝ် 5 သတိပိၺ်ႇၺႃႇ၊ 5 ၼႆႉ 51 ၵေႃႈလႆႈ 56 ၵေႃႈလႆႈ 53 ၵေႃႈလႆႈ။ တူဝ် 6 ငိုၼ်းၼႃႇ၊ တူဝ် 7 ၵႆႉ၊ တူဝ် 8 မၢၵ်ႈမီး သထေး၊ တူဝ် 9 လီၵူႈမဵဝ်းၼႃႇ၊ တူဝ် 0 ပဵၼ်ယေႃးၵႃႇၼႃႇ တွင်းဝႆႉလႃႈၼႃႇ။ ဢၼ်ၼႆႉၵေႃႈၼႆႉ 0823874662 ၼႃႇ ၶႅမ်ႉၸႃႉၼႃႇ ၶႅမ်ႉမႃးၶႃႈ။ မၼ်းၶိုၼ်ႈဝႆးၼႃႇ ၵႅမ်ဢၢၼ်ႇမၼ်းတၼ်းၼႃႇ မၼ်းလႅၼ်ႈၶိုၼ်ႈဝႆးၼႃႇ။ ဢၢၼ်ႇဢၼ်ၼႆႉၵေႃႈ 0627545141 ဢၼ်ၼႆႉလီတႄႉၼႆႉ ဢၼ်ၼႆႉၼႃႇ 51 ၼႆႉ 51 ၼႆႉ ပေႃးပဵၼ်ၵူၼ်းၸႂ်ႉ 51 ၼႆႉ လႆႈဝႃႈပဵၼ်ၵူၼ်းမီးတြႃး မီးၶုၼထမ်းၼႆႉ ၵူၼ်းထႆးဝႃႈ ၶုၼထမ်းၼႆႉၼႃႇ မီးၸႂ်တြႃး မီးၸႂ်တြႃးလီၼႃႇ တြႃးလီ တြႃးမျၢတ်ႈ မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်တြႃးၽဵင်ႇပဵင်းၼႆႉၼႃႇ ပိူၼ်ႈႁွင်ႉဝႃႈ ၶုၼထမ်း။ ဢဵတ်းၶၢၼ်ၵတိၼ်ႇ တၵႃးပွၵ်ႉၼႆႉ တႄႉတႄႉ မၼ်းပဵၼ်ႁၢင်ႈၶႃႈ လႆႈယူႇၶႃႈ။ တၵႃးပွၵ်ႉၼႆႉ မၼ်းလႆႈၵူႈတီႈဢႃႉ၊ ပေႃးဝႃႈ တၵႃးပွၵ်ႉၼႆႉ မၼ်းၸိုဝ်ႈၽၵ်းတူၶႃႈလူးၼႃႇ၊ ပတိၼ်းပွၵ်ႉၶႃႈလူး။ ပေႃးမၼ်းၵိုတ်း တေဢၢၼ်ႇမၼ်းၵိုတ်းဢႃႉ၊ ၼၼ်ႉၶိုၼ်ႈၵႂႃႇဝႆးၼႃႇလူး။ မၼ်းၸၢင်ႈႁႂ်ႈဢၢၼ်ႇတူဝ်လႂ်လႃႇ၊ မၼ်းလႅၼ်ႈၶိုၼ်ႈ လႅၼ်ႈၶိုၼ်ႈၼႃႇ။ ပေႃးတိုၵ်ႉဢႃႈပၢၵ်ႇ ယင်းပေႃးလႅၼ်ႈၵႂႃႇသွင်တူဝ်ၼႃႇၼေႃႈ။ 0837607967 ဢၼ်ၼၼ်ႉမၼ်းလီၶႃႈ ဢဝ် 8 ႁႂ်ႈ။ 0805137076 ဢၼ်ၼႆႉၵေႃႈမၼ်းလီ။ 0823485939 ဢၼ်ၼႆႉလီၶႃႈ ၼႃႇ လီဢႃႉ ဢၼ်ၼႆႉတႄႉလီဢႃႉ။ 0850548562 ၼႃႇ သုၼ်ၼမ်ၼႃႇ ၼႃႇ။ 0922097230 ဢၼ်ၼႆႉ သုၼ်ၼမ်ၼႃႇ ၼႃႇ။ 0978598225 လီဢႃႉ ဢၼ်ၼႆႉလီၵႄႈ ဢၼ်ၼႆႉလီယူႇၼႃႇ။ 0654358587 ဢၼ်ၼႆႉၵေႃႈလီၶႃႈ။ 0948878845 ဢၼ်ၼႆႉၵေႃႈလီၶႃႈ။ 0885848269 ဢၼ်ၼႆႉၵေႃႈလီၶႃႈ။ 094625842 ဢၼ်ၼႆႉၵေႃႈလီၶႃႈ။ ဢေႃႈ လီဢႃႈ။ 0635487717 ၼႃႇ။ 17 ၼႆႉ ပဵၼ်ၵူၼ်းၸၢႆးလႆႈၸႂ်ႉလႆႈ၊ ပဵၼ်ၵူၼ်းယိင်းၼႆႉ ဢမ်ႇပေႃးလီၸႂ်ႉ။ 09663929839 ဢၼ်ၼႆႉလီၶႃႈ။ ဢေႃႈ။ 082493774 ဢၼ်ၼႆႉမီး 37 ၶႃႈ ဢဝ်ပႅတ်ႈႁႂ်ႈၼႃႇ။ 0948788445 ဢၼ်ၼႆႉလီၶႃႈ လီတႄႉတႄႉ။ 0640408478 ၼႆႉ သုၼ်ၼမ်ၼႃႇ ႁႃမႂ်ႇၶႃႈ။ 0628899411 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 082345318 ဢၼ်ၼႆႉပိူၼ်ႈၸႂ်ႉၶႃႈ၊ 18 ၵေႃႈဢမ်ႇၸႂ်ႉ၊ 13 ၵေႃႈဢမ်ႇၸႂ်ႉ၊ ႁႃမႂ်ႇၶႃႈၼႃႈ။ 0948878445 ၼႃႈ၊ ပေႃႈသြႃႇလၢတ်ႈသၢမ်ၵမ်း ဢၼ်ၼႆႉလီတႄႉတႄႉၵေႃႈၼႆႉ လီတႄႉတႄႉၶႃႈ။ 0628899411 ၼႃႈ၊ လီဢႃႈ လီတႄႉတႄႉၶႃႈ။ 0944287866 ဢၼ်ၼႆႉလီၶႃႈ လီဢႃႈ။ 0660892734 ဢၼ်ၼႆႉမၼ်းလီ ႁႃမႂ်ႇၼႃႈ ႁႃမႂ်ႇၶႃႈ။ ပေႃးသူၸဝ်ႈႁႃတီႈလႂ်ဢမ်ႇလႆႈၵေႃႈ မႃးဢဝ်တီႈပေႃႈသြႃႇၼႆႉ ပေႃႈသြႃႇမီး ၼိုင်ႈဢၼ် 1000 ၵေႃႈမီး၊ ၼိုင်ႈဢၼ် 2000 ၵေႃႈမီး။ 0925438399 ၼႃႈ ၸိူဝ်းၼႆႉ ၼႃႈ ၸိူဝ်းၼႆႉ ၸႂ်ႈလႄႈ ၼႃႈ။ ဢူၺ်း ၶၢဝ်းယၢမ်းလႄႈၶႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းမၼ်းထိုင်ယဝ်ႉၶႃႈ ၶၢဝ်းယၢမ်းမၼ်းထိုင်ယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေႃႉၼႆႉၶႅမ်ႉၵႄႈ 0946411 တၼ်းဢၢၼ်ႇ တၼ်းၶိုၼ်ႈၵႂႃႇယဝ်ႉ။ ဢူဝ်း မၼ်းၵေႃႈဝႆးၼႃႇ။ 0944779968 ဢၼ်ၼႆႉလီၶႃႈ။ 094869982 ဢၼ်ၼႆႉၵေႃႈလီၶႃႈ။ 0943297998 ဢၼ်ၼႆႉလီၶႃႈ။ ဢၢၼ်ႇတၼ်းၼႃႇ ၶိုၼ်ႈၵႂႃႇ။ ဢၼ်ၼႆႉၶႅမ်ႉၸႃႉ ဢွင်ႇၶမ်းၼႃႇ ႁွမ်ဢွင်ႇၶမ်း မိူင်းလႂ်ဢၢၼ်ႇတၼ်းၵႃႈ တၼ်းဢၢၼ်ႇၸိုဝ်ႈၵူၺ်း။ ထွမ်ႇတင်းမူတ်းတင်းသဵင်ႈၶႃႈ ပေႃႈမႄႈပီႈၼွင်ႉၶဝ် ထွမ်ႇတင်းမူတ်းတင်းသဵင်ႈၵၼ် ၵူႈၵေႃႉၵူႈၵူၼ်း တင်ႈသတိႁႂ်ႈထွမ်ႇ။ မၢႆၽူင်းၽႂ်ၵေႃႈ တူၺ်းဢဝ်ႁင်းၵူၺ်းၶႃႈ။ လုင်းသြႃႇတေသွၼ်ပၼ်သူၸဝ်ႈၵူႈၵေႃႉ ႁႂ်ႈသူၸဝ်ႈမေႃတူၺ်းၵူႈၵေႃႉ တူၺ်းဢဝ်ၵူၺ်းၽႂ်ၵူၺ်းမၼ်း။ ၽႂ်မီးၼႃႇ ၽႂ်မီး 12 12 13 18 ဢဝ် 8 ႁႂ်ႈ။ ၽႂ်မီး 12 13 18 ဢဝ် 8 ႁႂ်ႈ။ 27 37 67 ဢဝ် 8၊ 27 37 68၊ 27 37 67 ဢဝ် 8 ႁႂ်ႈ။ ပေႃးၽႂ်မီးၵေႃႈၼႃႇ တူၺ်းဢဝ်ၽႂ်မၼ်းၶႃႈၼႃႇ။ 12 ဢမ်ႇလီ၊ 21 ဢမ်ႇလီ၊ 13 ဢမ်ႇလီ၊ 31 ဢမ်ႇလီ၊ 18 ဢမ်ႇလီ၊ 81 ဢမ်ႇလီ၊ 27 ဢမ်ႇလီ၊ 72 ဢမ်ႇလီ၊ 37 ဢမ်ႇလီ၊ 73 ဢမ်ႇလီ၊ 67 ဢမ်ႇလီ၊ 76 ဢမ်ႇလီ။ တေလၢတ်ႈၼႄ ဢထိပ်ႉပႄႇႁႄႉ တေဝႃႈ ပဵၼ်ၸိူင်ႉႁိုဝ် မၼ်းလီၼႆႉ 12 21 ၼႆႉ ပိူၼ်ႈႁၵ်ႉ ၽႂ်ၵေႃႈဢမ်ႇႁၵ်ႉႁႂ်ႈၵေႃႈ 12 21 ၼႆႉ ပိူၼ်ႈႁၵ်ႉ ပိူၼ်ႈၸင်းဢႃႈ။ ပေႃးၽႂ်မီး 12 21 ၼႆႉ ၽႂ်ဢမ်ႇႁၵ်ႉၼႃႇ။ 13 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၼႃႇ 13။ 18 81 ၼႆႉ ၺႃးလႅၼ် ပိူၼ်ႈသိုဝ်ႉယူႇတေႃႇႁဝ်းၼႃႇ 18 81 ၼႆႉ။ ၵမ်းၼႆႉ 27 72 ၼႆႉ ၽၢၼ်ငိုၼ်းၼႃႇ မီးငိုၼ်း။ 37 73 ၼႆႉသမ်ႉ ၸၢင်ႈၺႃးၽေးၼႃႇ။ 67 76 ဢၼ်ၼႆႉၵေႃႈ ၺႃးၽေးၼႃႇ။ ၵႃႈၼႆႉၼႃႇ မၼ်းလႆႈၶၢဝ်းယၢမ်းဢဝ်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၵူႈၵေႃႉၶႃႈ ယိၼ်းၸူမ်းတႄႉတႄႉ တီႈမႃးတူၺ်း ႁႂ်ႈလႆႈမႃးထၢမ် ယိၼ်းၸူမ်း ယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။